တႄႇၽၼ်းတႄႇ ဝႃႈတႄႇၸဝ်ႈ ပုင်းႁဝ်းတဵင်ႈၶႂၼ် ႁဝ်းၶႃႈတၵႃႇ ဝိင်ႇၸႃႇတႃႇ တၼ်ႇႁၢၼ်ႇငမ်းငဝ်း ႁဝ်းႁႃတၢင်းသိူဝ်း တၢင်းမႃးဝဵင်းသႅင် တီႈဢၼ်ၼႅၼ်ႈၼႅင်လေႃးၵေႃး သမ်ႉပေႃးတြႃး ၵမ်ႇၽြႃးသႅင်လၢဝ် သီႇၶဝ် ၸဝ်ႈပီႈလႂ်ၵူၼ်းသၼ် ပၼ်ၵၼ် ပေႃးႁၼ်ၸဵၼ်းၼႂ်း ဢၼ်ပဵၼ်မိူင်းသႅင်မိူင်းၶမ်း ၸဝ်ႈပၢင်ႇၼႄသဵၼ်ႈတၢင်းပၼ် ႁႂ်ႈႁဝ်းၶႃႈ ပေႃးႁၼ်မိူင်းတီႈ ဢမ်ႇတင်ႈဢမ်ႇတီႈ ယူႇမၼ်ႈယူႇသေ ဢၼ်ပဵၼ်သုတ်ႉတၼ်ႇ ဝိၼယ ဢၽိထမ်ႇမႃႇ ၼင်ႇၵထမ်ႇမႃႇ သၼ်ႇတထမ်ႇမတြႃး တေႃႇၶႅၼ်းတေႃႇႁေႃးၽေႃႇၼႄၶႆႈ တီႈၼႆႈ ပေႃးလႆႈၸဝ်ႈပူၼ်ႉတၢင်းယၢပ်ႇ ၵုၼ်ႇႁႃႇတၵ်ႉမႃႇ သေလႄႈ ႁွတ်ႈထိုင်ၵႂႃႇမႃႇ ၼိပ်ႉပၢၼ်ႇ သြႃႇၶမ်းၸဝ်ႈ ပေႃးသၢမ်မဵတ်ႉတႃႇ ၶႅမ်ႉယၢင်ႇယိုၼ်ႈပၼ်ၸႃႉၸႃႉ တမ်ႇပေႇတမ်ႇပၢၼ်ႇ ၸွၼ်ႇၸၵ်းၵိုတ်းၼွင်ႉၼွင်ႉ တေႃႇဝႆႉပလၢင်ႇႁိူဝ်း မိူဝ်ႈႁွတ်ႈမိူင်းၼိပ်ႉပၢၼ်ႇ ၶမ်းလမ်းပွင်ပၢႆၼိဝ်ႉမိုဝ်း ၶႃႈတၵႃႇတင်းသဵင်ႈ တၢင်းပၢၼ်ႇမွၵ်ႇယႃႈၶဝ်ႈတႅင်ႇ ပၢင်ၸဝ်ႈလမ်းလမ်း ပၢင်ၸဝ်ႈတူၼ်ၶမ်း ၶႅၼ်းတေႃႇႁေႃးလၢတ်ႈသေၵမ်း ဢေႃႈၸဝ်ႈ ဢေႃႈ သႃႇထု သႃႇထု သႃႇထု။ ၼမေႃးတသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ တိသရၼံ ဢႁံ ဝၼ်ႇတႃႇမိ သပ်ႉပတႃႇ။ ယၢမ်းလဵဝ် 10 ထႅဝ်ပၢႆမိုဝ်း မိုဝ်းႁဝ်းဢဝ်မိူၼ်ႁဵဝ်းလဝ်း သွႆႈဝႃႈႁဵဝ်းၵႂၢမ်းၵိင်ႇ တင်းမႃးၶူပ်းဝႆႈ သပ်ႉပိၺ်ႇၺုၵႅၼ်ႇ ၸဝ်ႈၸိၵ်းၸိင်ႇ ပႃးမျၢတ်ႈသၢမ်မိူင်း ဢူႈသတၢင်းႁိူင်းယဝ်ႉ။ ၶႃႈတပႄးလႆႈၵၼ်ႇၼႃႇ တေႃႇပုတ်ႉထၸိင်ႇတေယ ယၢမ်းၶိင်ႇၵၢင်ၶိုၼ်း ႁႂ်ႈလႆႈလွတ်ႈသၢင်ၵၢင်သေ ၽေးၶဵၼ် ယႃႇမီးတိုၼ်းၶိတ်ႇၶွင်ႇ သီလွင်ႈလွႆးတႃ ယၢမ်းဢၼ်ၶႃႈတပႄးၶဝ် ဢိင်ဢၽႅင်တၵ်းသႅင် ၽြႃးၼေႃး မိူဝ်ႈၵၢင်ၶိုၼ်းၸုင်ႇယႃႇ ၵမ်းၼႆႉ ၶႃႈတင်း 10 ၼိဝ်ႉ ႁဵတ်းၼင်ႇမွၵ်ႇသွင်သွၵ်ႇ ႁဵတ်းၼင်ႇလူင် ၽိူၼ်လၢင်ႇတၢင်ႇဝႆႉ သပ်ႉပိၺ်ႇၺုၵႅၼ်ႇ ၸဝ်ႈပုတ်ႉထ ပႃးမျၢတ်ႈ ဝႃႈယၢင်ႇပူၼ်ႉၽီၵူၼ်း ယၢၼ်ႇပႅတ်ႈၼင်ႇ ယၢၼ်ႇပႅတ်ႈတၢင်းၼမ်ႉဢုင်ႇႁွၼ်ႇယဝ်ႉ လႆႈဝႃႈပုၵ်ႉၸေႃႇ လႆႈဝႃႈပုတ်ႉထ ၵႃႇရဝေႃးၸ ႁႂ်ႈလႆႈသုၶၶျၢမ်းၶျႃႇ ၸၼ်ႉဢိၵ်ႇၸၼ်ႉၼႃႇ လၢႆထႃႇႁူင်ႁၢင်ႈ ၶႃႈတပႄးၶဝ် ဢိင်ၽႅင်တၵ်းသႅင်လၢင်းတႄႉ သႅင်လၢဝ်ၽြႃး ၼေႃႇမုၼ်ပျၢင်တၢင်ႇ ယွတ်ႈလုၵ်ႈၵွၼ်ႇယဝ်ႉ။ လိူဝ်သေၼၼ်ႉဝႆႉၵႃႈ ၵၼ်ႇတေႃႇပႃးထႅင်ႈတြႃး လၢႆႁူဝ်လၢႆတႃ လၢႆႁူဝ်လၢႆၵႅမ်ႈၵေႃႈ ပၵ်းၼႄတၢင်းမၵ်ႉၽူဝ်ႇ ပိတၵၢတ်ႈ ပိတၵၢတ်ႈသၢမ်ၵွင် မီးယူႇ 20,000 ပၢႆႁႅင်း ဢၽိထမ်ႇမႃႇ မီးယူႇ 42,000 ႁႅင်း သမ်ႉထႅင်ႈဝိၼေႇယ မီးဝိၼေႇယၵျၢမ်း မီးယူႇတင်း 20,000 ပၢႆႁႅင်း တဵင်ႈၵၼ်ၸပ်းမႃး မႃးတြႃး 80,000 ၼမ်လိူဝ်တွၼ်ႈၵႄႈ ၶႃႈတပႄးဢိင်ၸမ် မူၼ်ႈမူၼ်ႈၼႃႇၼမ်တြႃး ၵေႃႈလႆႈပၼ်ဢၵျူဝ်းလီၸုင်ႇယႃႇ ၶႃႈတင်း 10 ၼိဝ်ႉ ၶုပ်ႉပူႇဝႆႈၸင်ႇၼႆ ထမ်ႇမႃႇၵၼ်ႇတေႃး တေၼႃႇဝႃႈလႆႈထႃႈၵၼ်ႇတေႃးတြႃး ၽေးၶႃႈသိင်ႇဢိူဝ်ႈ တိင်ႇပိူင်ႇၵႆႇၵႃႈ မဵဝ်းလီၼၼ်ႉ ပီႈမီးလွင်ႈတၢင်းႁူပ်ႉႁၼ်ၺႃးယဝ်ႉ။ လိူဝ်သေၼႆႉ ၵၼ်ႇတေႃးပႃးထႅင်ႈ သင်ႇၶႃႇၽြႃးယွတ်ႈၸဝ်ႈ ၼမ်ၼႃႇတဵမ်မိူင်း ၶႅၼ်းဢလူတ်ႉယၢၼ်တၢင်းၽၢၼ်မိူင်းၵူၼ်း ယႃႇပၼ်ၶိူင်ႈၵိတ်ႇၶွင်ႈ သေလွင်ႈလွႆးတႃႇ လိူဝ်သေၼၼ်ႉ ၵၼ်ႇတေႃးပႃးထႅင်ႈလႃႈ ၽေးၵေးၸူး ယွတ်ႈမုၼ်ႁိူင်းမႃးဢေႇ ၼႃႇ မေႃႈပေႃႈမႄႈလဵင်ႉတဵမ်လဵၵ်း ပႆႇယႂ်ႇဢေႇၽႂ်တွင်းတႃႇ လႆႈၸိုဝ်ႈဝႃႈ မႃႇတႃႇၽြႃးယွတ်ႈၸဝ်ႈ မဝ်ႇၵဵပ်းမီးဢၵျူဝ်းၵိုၼ်းယဝ်ႉ။ လိူဝ်သေၼႆႉ ၵၼ်ႇတေႃးပႃးထႅင်ႈ သြႃႇသမႃးပၢၼ်ႇ သွၼ်ႁူႉသွၼ်ၸၢင်ႈ ၺၢၼ်ႇၵၢင်ၼႃႈလႄႈ ႁၼ်ၼမ် ၶႅၼ်းၼႃႇတေႃႇ သွၼ်ၼႃႇပၼ်တြႃး ယႃႇၵိုတ်းၶမ်ၶိတ်ႇၶွင်ႈ ပွၼ်ႈပဵင်းၸွမ်းလွင်ႈမၼ်းၵွၼ်ႇယဝ်ႉ။ လိူဝ်သေၼၼ်ႉ ဢိင်ပႃးလႄႈ 12 ၼၢင်း ယႃႇပၢင်ၶၼ်ဝႆးဝႆး ႁႂ်ႈၶိုတ်းၸမ်လႅင်ႇၵႃႇ ႁႂ်ႈလႆႈၸွႆႈမႃးၸွႆႈထွၵ်ႈ ၸွႆႈမဵဝ်းတႄႉ ၼင်ႇဝႃႈ သေၶႃႈ 11 သွင်ၼၢင်း ႁႂ်ႈလႆႈၸွႆႈသွၼ် ၸွႆႈႁေႃး ၸွႆႈပျေႃႇ ၸွႆႈလၢတ်ႈတႄႉ ၼင်ႇဝႃႈ သေၶႃႈလီငၢမ်း တေလႆႈႁေႃးပၼ် ၶုၼ်ယိင်းၼၢင်း ၶုၼ်ယိင်းၼၢင်းယိင်းလိၼ်း သၢင်ႈတြႃး ပႃႇယႃႇပၼ်ႁၢမ်းလၢၼ်ႇလူတ်ႈ ၼင်ႇဢၼ်ပီၸိူၼ်းလိူၼ်ၼႆႉ ၶဝ်ႈပဵၼ်ပီလီဝၼ်း ၵွင်ယၢမ်းၽွင်း လႃႈပေႃးတပွင် ၶိုၼ်ႈသုင်မႃး ၶိုၼ်ႈသႂ်မႃး 7 ဝၼ်းၶႃႈ ဝၼ်းလႄႈ သွၵ်ႈၵျႃႇ ၶဝ်ႈပဵၼ်ဝၼ်းမႃး ဝၼ်းထွၵ်ႈ ဝၼ်းမျွၵ်ႈ ၵုသူဝ်ႇထၢၼ်ႈယႂ်ႇၼႃႇ တဵမ်ယိင်းတဵမ်ၸၢႆး ၽၢႆႇပႃႈၼႃႈသြႃႇၸဝ်ႈ ၼႃႇယၵ သြႃႇတေႃႇလူင်တႃႉ လဵမ်ႈၵႃႈၵိုၵ်းပႃး လုၵ်ႈၼွင်ႉတပႄး တင်းၵူႈၽၢႆႇၵူႈပႃႈ ၸွင်ႇလႆႈမႃးသူႇပွႆးမူႇၵႃႉ ၶႅၵ်ႇၶွၼ်ႈၼမ်ၼႃႇမျႃးပွင် ၼႃႈတၢင်းႁဵတ်းပွႆးပရိယတ်ႉတိ သႃႇသၼႃႇ ပတိပတ်ႉတိ သႃႇသၼႃႇ ႁဵတ်းပွႆးပရိယတ်ႉတိ သတ်ႉထမႃႇပႃႇလ ႁဵတ်းၼႃႈမႃး ပီဢပွင် ထိုင်မႃးၼႃႈထပ်း 15 တဵမ်တဵမ် ပၢႆၶိင်မဝ်းလွႆး တေပွႆးၵႂႃႇယူႇၼႂ်းၵျွင်းထွမ်ႇတြႃးၸဝ်ႈ။ လိူဝ်သေၼၼ်ႉ ဢွၼ်ၵၼ်ႁဵတ်းသေပွႆးၵွၼ်ႇ ငိုၼ်းမၼ်းတိုၼ်းႁိုဝ် မႃးမၼ်းတိုၼ်း ၵွႆဢလီၼႂ်ပီဝၼ်းၼႃႈ ၶိုၼ်းၵေႃႈလႅင်း လိူၼ်သႅင်လွင်ႈ လိူၼ်သႅင်လုၵ်ႈၸပ်း လိူၼ်သႅင်လွင်ႈတပွင် လိူၼ်သႅင်လုၵ်ႈတပွင်ၶိုၼ်ႈမႂ်ႇဝႃႈ မိူဝ်ႈၼႆႉဝၼ်းၼႆႉ ၶဝ်ပဵၼ်ဝၼ်းထွတ်ႈဝၼ်းမျၢတ်ႈဝၼ်းၵျႃႉ ဝၼ်းဢၼ်ၸဝ်ႈတႃႇၼႃႉဢိၵ်ႇယႂ်ႇ ယွၼ်းလႆႈယိၼ်းလၢႆး ယဝ်ႉ။ သွင်ႇႁႂ်ႈၶဝ်ပေႃးပဵၼ် ႁႂ်ႈၶဝ်ပေႃးပဵၼ် တႃႇၼၵုသူဝ်ႇ သီႇလၵုသူဝ်ႇ ဢလူဝ်ႇၸုမ်ႇၵူႈ တီႈၼွင်ႉႁဵတ်းၽႂ်ၽႂ်မၼ်း ႁႂ်ႈလႆႈဢွၼ်ၵၼ်ယဵၼ်သေ သႂ်သႅင်တြႃး ၵႅၼ်ႇလီတၼ်းထွမ်ႇမႃးၼေႃႈတႃႉ။ ႁဝ်းၵေႃႈဢမ်ႇၸႂ်ႈဝႃႈ ႁူႉယႂ်ႇႁၼ်ၼမ် လွင်ႈလင်မိူင်းၵွၼ်ႇၼေႃႈ။ တေႃႈတေဢဝ်မေႃဢိတ်းဢိတ်းဢွၼ်ႇၼွႆႉၼွႆႉၼႆႉ ပၼ်ၶုၼ်ၼၢင်းယိင်းၵေႃႈ ႁႂ်ႈပွင်ႇဝႃႈ ႁႂ်ႈပေႃးလႆႈတွင်းဝႆႉၽႂ်မၼ်းၼေႃႈၵွၼ်ႇ။ ႁႂ်ႈပဵၼ်ၵုသူဝ်ႇ တဵမ်လုမ်ႈတဵမ်ထဝ်ႈ မုၼ်ၸဝ်ႈသင်ႇၶႃႇတင်းသဵင်ႈ တေၼင်ႇဝႃႈ ၵမ်းၼႆႉ လီလႆႈဝတ်ႉဝၢင်း ဝၢင်းယွၼ်ႇပဵၼ်တွႆႇ ပေႃးတေႁေႃးၵႂႃႇၼမ်ၼႃပူၼ်ႉသဵင်ႈတီႈၵေႃႈ မၼ်းၵႅၼ်ႇၵွႆယၢဝ်း။ သင်ပဵၼ်ၵူၼ်းပႆသၢႆတၢင်းၵေႃႈ တၢၼ်ႇလီၶၢဝ်း ပုၵ်ႈဝႃႈ တၢၼ်ႇလီၶၢဝ်းၵိုတ်းလူးၵွၼ်ႇ။ ဝႃႈၵႃႈၶုၼ်လေႃးၼၢင်း ဢဝ်သၢင်ႈၵၢင်ၸႂ်ၽႂ်မၼ်းၼေႃႈ ပႆႇပေႃးလႆႈႁေႃးယၢဝ်းၼမ်ၼႃ ဝႆႉသေလႅင်ၵွၼ်ႇ ထေႃးၶေႃး ႁဵတ်းၼင်ႇ လွတ်ႈလေႃးသီႇတႃႇ တူဝ်ဝၢင်းၵၢင်သၢႆး ဝၢႆႇဝႆႉပဵၼ်ၶၢၼ်း တၢၼ်ႇၼႆႉလီတမ်း ၵုသူဝ်ႇၼုမ်ႇထဝ်ႈၸဝ်ႈၶႃႈ ႁႂ်ႈလႆႈမီးၵူႈၵေႃႉၵူႈၵူၼ်း မိူၼ်ၼင်ႇၵၢပ်ႈသူးတွင်းၼၼ်ႉသေၵမ်း လွႆးတႃႇမုၼ်ၼေႃႈ။ ယၢမ်းလဵဝ် တၵႃႇယိင်းၸၢႆးၶိၼ်းႁဝ်းၶဝ် ပဵၼ်ပရိသၢတ်ႈ တင်းမူတ်းတင်းသဵင်ႈ ဢမ်ႇဝႃႈမိူင်းၸမ်ႉ ဢမ်ႇဝႃႈမိူင်းၵႆ ဢမ်ႇဝႃႈမိူင်းဝဵင်း ဢမ်ႇဝႃႈမိူင်းတႂ်ႈမိူင်းၼိူဝ် ဢမ်ႇဝႃႈလိၼ်ၸပ်းမိူင်းၶႄႇ ၵမ်ႈဢမ်ႇလိၼ်ၸပ်းမိူင်းထႆး ဢမ်ႇဝႃႈလိၼ်ၸပ်းမိူင်းမၢၼ်ႈ ၵူႈဝၢၼ်ႈၵူႈသူၼ် ၵူႈႁိူၼ်းၵူႈယေး ၵူႈၵေႃႉၵူႈၵူၼ်း ၸိူဝ်းမီးၸေႇတၼႃႇလႄႈ ၽႅဝ်မႃး တႃႇပွႆးထွမ်ႇတြႃး ဢၼ်ဝႃႈၶမ်ႈၼႆႉၼႆႉၵေႃႈ ပိူဝ်ႈဝႃႈ သြႃႇၸဝ်ႈလူင်ႁဝ်း ၸဝ်ႈသြႃႇတေႃႇ ၶတ်းသၢင်ႈႁၢင်ႈႁႅၼ်းမႃး ၵူႈၶူပ်ႇပဵၼ်ပီ ၵၢၼ်လီၵၢၼ်မျၢတ်ႈ သွၼ်လၢတ်ႈ သွၼ်ႁေႃး သွၼ်ႁူႉ သွၼ်မေႃ သွၼ်တႅမ်ႈ သွၼ်ထၢမ် သွၼ်တွပ်ႇ ႁႂ်ႈပေႃးထိုင်တီႈယွတ်ႈႁွတ်ႈတီႈပၢႆမႃး ၵူႈပီၵူႈပီ လိူၼ်မၼ်းၵေႃႈလီ ပီမၼ်းၵေႃႈၵျႃႉ ႁဵတ်းပွႆးသတိထမ်ႇမသတ ႁဵတ်းပွႆးပရိယတ်ႉတိထမ်ႇမပႃႇလ ၼႂ်းတူဝ်မိူင်းလႃႈသဵဝ်ႈၼႆႉ 25 ပီ ပီၼႆႉလႄႈ ၸွင်ႇဝႃႈ ၶဝ်ႈပဵၼ်ပွႆးၵွၼ်းငိုၼ်း ဝၼ်းလိုၼ်းမိူဝ်းၼႃႈၵေႃႈ ႁႂ်ႈပေႃးႁိူဝ်ႈႁိူင်းသေၼႆႉ ပေႃးၶိုၼ်ႈယႂ်ႇမႂ်ႇသုင်သေၼႆႉ ႁဵတ်းဢၼ်လႂ်ၵေႃႈ ပေႃးဢွင်ႇမႅင်ႇထၢင်ႇသႃးသေၼႆႉ ဢမ်ႇဝႃႈလဵၵ်ႉ ဢမ်ႇဝႃႈယႂ်ႇ ဢမ်ႇဝႃႈမုၼ်ၸဝ်ႈ ဢမ်ႇဝႃႈဢၼ်ထဝ်ႈ ဢမ်ႇဝႃႈဢၼ်ၵႄႇ ဢမ်ႇဝႃႈဢၼ်ၵၢင် ၽႂ်ၽႂ်ၵေႃႈ ႁႂ်ႈပဵၼ်ၵုသူဝ်ႇမျၢတ်ႈ ဢမ်ႇဝႃႈဢၼ်ႁၢတ်ႈ ဢမ်ႇဝႃႈဢၼ်ၼွႆႉ ႁႂ်ႈပဵၼ်ၵုသူဝ်ႇ ၸွႆႈမႃႉ ၸွႆႈထွၵ်ႈ ၸွႆႈမျွၵ်ႈ ၵူႈတူၼ်ၵူႈပႃး ယူႇလူၺ်ႈဢႃႇယု ဝၼ်ႇၼ သုၶ ၶျၢမ်းသႃႇ ၵႂႃႇဝၼ်းတႃႇမိူဝ်းၼႃႈ ယူႇလူၺ်ႈပိင်ႇၺႃႇ ထတတ်ႉသ 18 ပႃး သွၼ်ဢဝ်ၵေႃႈႁႂ်ႈမေႃ ယိၼ်းဢဝ်ၵေႃႈႁႂ်ႈမေႃ ဢၼ်လႂ်ၵေႃႈ ႁၼ်ဢဝ်ၵေႃႈမေႃ ဝႃႈၸိူင်ႉၼင်ႇၼႆသေယဝ်ႉလႄႈ ၵမ်းၼႆႉ ပီမၼ်းၵေႃႈလီၼႃႇလႄႈ တွင်ႈလႆႈ ဝွၵ်ႇႁွတ်ႈၵၢဝ်ႇထိုင် တၵႃႇတဵမ်ယိင်းတဵမ်ၸၢႆး တဵမ်ၼုမ်ႇတဵမ်ထဝ်ႈၸဝ်ႈၶႃႈ တဵမ်ၸမ်တဵမ်ၵႆ ဢၼ်ပႆမႃးၵေႃႈမီး ဢၼ်ၶီႇၵႃးၽႅဝ်ၵေႃႈမီး ဢၼ်ၶီႇလူတ်ႉၶိူင်ႈမႃးၵေႃႈမီး ၽႂ်မီးသင်ၵေႃႈ ၶီႇၼၼ်ႉမႃးလႃႈ မီးသင်ၶီႇၶႅပ်းတိၼ်ၼိူဝ်လိၼ် ၶီႇလူင်းမႃး တဵင်ႈတဵင်ႈ ပေႃးမႃးၽႅဝ်ပွႆးလူင်ၼႆႉ ႁဝ်းပေႃးပဵၼ်ဝႆႉ တႃႇၼၵုသူဝ်ႇ သီႇလၵုသူဝ်ႇ ၶမ်ႈၼႆႉ ဢလူဝ်ႇၽႂ်ဢလူဝ်ႇမၼ်း ဢွၼ်ၵၼ်ထွမ်ႇ ပဵၼ်ပွႆးတြႃးတေႃႇၸဝ်ႈလႄႈၼေႃႈ။ ဢၼ်ပဵၼ်ၵူၼ်းထဝ်ႈၵေႃႈ ထွမ်ႇတြႃး၊ ဢၼ်ပဵၼ်ၵူၼ်းၼုမ်ႇၸႂ်ပႃးၵေႃႈ ဢွၼ်ၵၼ်ပႂ်ႉထွမ်ႇ။ ဢမ်ႇဝႃႈၼုမ်ႇ ဢမ်ႇဝႃႈၵႄႇ ၶႂ်ႈလႄႇၼႂ်းပွႆး ၶႂ်ႈၵႂႃႇထွမ်ႇတလိၵ်ႈသူၼႆႉၵေႃႈၵႂႃႇ၊ ၶႂ်ႈထွမ်ႇၸၢတ်ႈသႅင်ၼႆႉၵေႃႈၵႂႃႇ၊ မီးဝႃႇသၼႃႇႁူၵေႃႈထွမ်ႇ၊ မီးဝႃႇသၼႃႇၵေႃႈ ႁူတႃၵေႃႈႁႂ်ႈတူၺ်း။ မိူဝ်ႈလဵဝ်ၼႆႉ ဢွၼ်ၵၼ်ပႂ်ႉထွမ်ႇတြႃး ၽြႃးပဵၼ်ၸဝ်ႈ ႁဝ်းၵူၼ်းႁွင်ႉၵေႃႈ ဢမ်ႇၸႂ်ႈဝႃႈ ႁူႉယႂ်ႇႁၼ်ၼမ်ၼႃႇလႄႈ လႆႈမႃးပူႇၸႃႇမဵတ်ႉတႃႇ ၼိူဝ်တၵႃႇႁဝ်းၶဝ် မႃးႁေႃးမႃးလၢတ်ႈ မႃးၼႄၼႃႇ ၼိူဝ်ပရိသၢတ်ႈႁဝ်းၶဝ် တင်းမူတ်းတင်းသဵင်ႈ တေဢမ်ႇၸႂ်ႈၸိူင်ႉၼၼ်။ ႁဝ်းၼႆႉ တေဝႃႈႁူႉၼႆၵေႃႈ သမ်ႉလႆႈသွၼ်၊ တေဝႃႈႁၼ် ပိူၼ်ႈဝႃႈ ၵူၼ်းတႃမွတ်ႇၵေႃႈ ပိူဝ်ႈမၼ်းဝႃႈ မၼ်းၵႆႉၶႆႈၸေးၶႆႈၸွတ်ႇၼႆလႄႈ မၼ်းထိုၵ်ႇၺႃးၵၼ် မၼ်းထိုၵ်ႇၺႃးၵၼ်၊ မုၼ်ၵေႃႈပၼ် ၵၢမ်ႇၵေႃႈထိုၵ်ႇ ၶုၼ်ၵေႃႈၵျိူၵ်ႈ ၼၢင်းၵေႃႈလူႇၼႆလႄႈ ႁဝ်းထုၵ်ႇလႆႈပဵၼ် ထမ်ႇမတႃႇၼ ထမ်ႇမသဝၼ ထမ်ႇမတေႇသၼႃႇ ႁူမ်ႈႁွမ်းၸွမ်းၵၼ်တႄႉတႄႉယဝ်ႉၼေႃႈ။ ႁဝ်းၵေႃႈ တေဢမ်ႇထဝ်ႈၵေႃႈ ဢသၢၵ်ႈ 68 သင်ပဵၼ်လႅတ်ႇၵေႃႈ ၸမ်ၵၢင်ဝၼ်းၼႃႇယဝ်ႉ ၸမ်ၵၢင် သင်ပဵၼ်လႅတ်ႇၵေႃႈ မၼ်းၸမ်လွႆ ၸမ်ၵၢင်ဝၼ်းၸႂ်ႈၼေႃႈ။ သင်ပဵၼ်လႅတ်ႇၵေႃႈ မၼ်းၸမ်လွႆ ၸမ်ၵွႆ ဢမ်ႇပေႃးဝႃႈၼႆလႄႈ ႁဝ်းသြႃႇတၵႃႇၵေႃႈ လႆႈမႃးၺႃးၵၼ်။ ၵေႃႉဢၼ်လႆႈထွမ်ႇတြႃးၵႂႃႇၵေႃႈ ဢႃႇယုဢသၢၵ်ႈယၢဝ်းယၢဝ်း ႁင်းၽႂ်မၼ်း ၵႂႃႇဝၼ်းတႃႇမိူဝ်းၼႃႈ။ ၵူၺ်းၵႃႈ ႁဝ်းတေႁေႃးဢလွင်းႁင် ၶမ်ႈၼႆႉ ဢၼ်ပိူၼ်ႈၵႆႉဝႃႈ ၵူၼ်းၽၢၼ်ၶႂ်ႈဢသိုၵ်း ၵူၼ်းတိုၵ်းၶႂ်ႈဢပုမ်ႇ ၸႂ်ႈတႄႉ ႁဝ်းၵေႃႈထွၵ်ႈၶၢမ်ႇတႄႉ ႁပ်ႉၶၢမ်ႇတႄႉ ၼေႃႈ။ တေဝႃႈတႅမ်ႈတူၺ်းလူး ႁဝ်းဢမ်ႇမေႃ၊ တေဝႃႈႁေႃးလႄႈ ႁဝ်းဢမ်ႇပဵၼ်၊ တေဝႃႈၶဵၼ်တူၺ်းတူဝ်လႄႈ ႁဝ်းဢမ်ႇႁူႉၼေႃႈ။ ၸင်ႇဝႃႈ ၵူၼ်းၽၢၼ်ၶႂ်ႈဢသိုၵ်း ၸႂ်ႈတႄႉ၊ ၵူၼ်းတိုၵ်းၶႂ်ႈဢပုမ်ႇ မၼ်းၶႂ်ႈဢပုမ်ႇ မၼ်းၸၢင်ႈၶႂ်ႈသင်လူး၊ မၼ်းတိုၵ်းယဝ်ႉၼႃႇၼေႃႈ။ ပေႃးမၼ်းတိုၵ်းၵေႃႈ ၶႂ်ႈဢပုမ်ႇၵူၺ်း တၵႃႇၶဝ်ၼေႃႈ။ ၵူၺ်းၵႃႈ ဢပုမ်ႇ ဢပုမ်ႇ ဢၼ်ဝႃႈၼႆႉ ပေႃးယုမ်ႇၵေႃႈပဵၼ်တြႃး၊ ပေႃးမေႃၸဵၼ်းၸႃးၵေႃႈပွင်ႇၸႂ်ၼေႃႈ၊ ပေႃးဢမ်ႇမေႃထွမ်ႇၵေႃႈဢမ်ႇၸႂ်ႈတြႃး၊ ပေႃးဢမ်ႇမေႃၸဵၼ်းၸႃး ဝႃႈဢပုမ်ႇ ၸႂ်ႈယဝ်ႉ ၸႂ်ႈယဝ်ႉ။ ၽြႃးပဵၼ်ၸဝ်ႈ ၽေႇထပႃႇရမီႇမႃးၼႆႉ ၸဵတ်းသင်ႇၶေႇ ၸင်ႇၵွႆႈႁႃဢွၵ်ႇပၢၵ်ႇဝႃႈ ပဵၼ် ယွၼ်းပဵၼ်ၽြႃး။ သမ်ႉယူႇၵႂႃႇထႅင်ႈ ၵဝ်ႈသၢင်ႇၶေႇ ၺႃးၸဝ်ႈပိတ်ႉမႁႃႇ တီႈပႅင်ႇၵလႃႇ တီႈပႅင်ႇၵလႃႇ တေႃႇႁႃယွၼ်းလႆႈပျႃႇတိၵ်ႈ ၸိူင်ႉၼၼ်ယဝ်ႉၼေႃႈ။ ၽႄႉထမ်ႇမထႅင်ႈ သီႇသၢင်ႇၶေႇ ပၢႆသႅၼ်ၵမ်ႇၽႃႇ ၸွင်ႇႁႃမိူဝ်းမႃးပဵၼ်ပုတ်ႉထ ၸိၵ်ႈတႄႉ ၵေႃးတမၽြႃးပဵၼ်ၸဝ်ႈ ၶျွတ်ႈၽီၶျွတ်ႈၵူၼ်းၼႆႉ မၼ်းငၢႆႈငၢႆႈ ၸၢတ်ႈပွင်းမၼ်းၼႆႉ ၼမ်ၼႃႇ ဢလႃးပႃးလႃး။ ၵမ်ႈၽွင်ႈဝႃႈ ၸၢတ်ႈၸဝ်ႈၽြႃးမီး 528 ၵွႆးလူင် သမ်ႉမႃးၼႆဝႃႈ ပေႃးထၢင်ႇ 528 ၵွႆး သင်ၶလၢႆသင် သၢမ်သီႇႁဵင်ၵွႆး သၢမ်သီႇႁဵင်ပီၵွႆး ပေႃးလႆႈယဝ်ႉ။ ၵွပ်ႈပိူဝ်ႈပီလိူၼ်မၼ်းၼမ်ၼႃႇ ဢလႃးပႃးလႃး ၽြႃးပဵၼ်ၸဝ်ႈသင်ႇသွၼ်သုင်းမႃးၵူၼ်းၼႆႉ ယူႇၼႂ်းသင်ႇၶႃႇရၼႆႉလီၵူဝ် ယူႇၼႂ်းသင်ႇၶႃႇရလီၵူဝ်ၼႆလႄႈ မၼ်းၸဝ်ႈၸင်ႇလႆႈၵျႃႉဢွၵ်ႇတေႃးထၢၵ်ႈႁေလႄႈ မိူဝ်ႈသၢၵ်ႈ 29 ၼႃႈၶဝ်ႈတေႃးပႃႇ တုၵ်ႉၶၸရိယႃႇ 6 ပီသေၵေႇ သေ ယူႇ 6 ပီမဝ်ႇၵေႇ ယူႇၼႂ်းပႃႇၵေႇ သႅၼ်မႆႉၽူၺ်မႂ်ႇ မၼ်းၸဝ်ႈတုၵ်ႉၶၸရိယႃႇ ၶုၼ်ၶမၼ်ၼႃႇ ၼႆၼေႃႈ။ ပေႃးဝႃႈပဵၼ်ၽြႃး ပေႃးဝႃႈၵႂႃႇတေႃးထၢၵ်ႈလႆႈ 6 ပီယဝ်ႉ ၵမ်းၼႆႉ ၵၢမ်ႇၵေႃႈလီမုၼ်ပေႃးမျွၵ်ႈ ၵုသူဝ်ႇၵေႃႈထွၵ်ႈ ၸွင်ႇပဵၼ်ၸဝ်ႈၽြႃးလႆႈႁေႃးပၼ်ႁဝ်း ဢသႃႇတၵႃႇ လႆႈထွမ်ႇလႆႈယိၼ်းလႆႈယဝ်ႉဝႃႈ။ ၵွပ်ႈပိူဝ်ႈမိူဝ်ႈလဵဝ်ၼႆႉ မုၼ်ႁဝ်းၵေႃႈမၢၼ် ပၢၼ်ႁဝ်းၵေႃႈၵျႃႉ ၸဝ်ႈတႃႇၼၶဝ် ထုၵ်ႇလႆႈယိၼ်း ထုၵ်ႇလႆႈထွမ်ႇ ႁဝ်းမုၼ်ၸဝ်ႈၵေႃႈ ထုၵ်ႇလႆႈမႃးႁေႃး ဢိၺမိၺပိတ်ႉၸယေႃးၼႆႉ မၼ်းထုၵ်ႇလႆႈၺႃးၵၼ်ၼေႃႈ။ ဢိၺမိၺၼႆႉ ၵူၼ်းထွမ်ႇၵေႃႈ ထုၵ်ႇလႆႈထွမ်ႇ ၵူၼ်းႁေႃးၵေႃႈ ထုၵ်ႇလႆႈႁေႃး မၼ်းၸင်ႇလႆႈထွမ်ႇၵၼ် လႆႈပဵၼ်ပၢင်ပွႆးႁေႃးၸွမ်းၵၼ်ယဝ်ႉ ထွမ်ႇၸွမ်းၵၼ်။ သင်ဝႃႈမီးၵူၼ်းႁေႃးလၢႆလၢႆၼႆႉ ၶႂ်ႈႁေႃးပေႃးတၢႆၵေႃႈ ဢမ်ႇၸၢင်ႈလႆႈႁေႃးပၼ်ၽႂ်ၼေႃႈ။ သင်ဝႃႈ တၵႃႇၶဝ်သမ်ႉ ၶႂ်ႈထွမ်ႇတြႃးၼႆႉ ပေႃးမုၼ်ၸဝ်ႈတႃႇသႅင်မႃးၼႆႉၵေႃႈ တြႃးမုၼ်ၸဝ်ႈတႃႇသႅင်ၼၼ်ႉ တေဢမ်ႇလႆႈယိၼ်းၼေႃႈ။ ဢၼ်ၼႆႉ မၼ်းၸႂ်ႈတြႃးမုၼ်ၸဝ်ႈတႃႇသႅင် တြႃးၽြႃးပဵၼ်ၸဝ်ႈ ပျႃႇတိၵ်ႈတေႃႇ လူဝ်ႇသူဝ်ႇဝႆႉၵွႆး တၵႃႇၶဝ်ဝႃႈ။ ၵွႆးၵႃႈ တြႃးၼႆႉ ယႃႇပေဝႃႈ တြႃးၵေႃႉၼၼ်ႉၵေႃႉၼႆႉ ပဵၼ်တြႃးၽြႃးပဵၼ်ၸဝ်ႈ ႁႂ်ႈၶဝ်ႈၸႂ်ၶဝ်ႈၶေႃး ၽႂ်မၼ်းႁေၵမ်း။ ၵူၼ်းႁေႃးမၼ်းတႄႉ မၼ်းလၢႆယူႇ ပႃးၼိုင်ႈပဵၼ် ၶမ်ႈၼိုင်ႈပဵၼ်ပႃးၼၼ်ႉ ၶမ်ႈၼိုင်ႈပဵၼ်ပႃးၼႆႉၼႆ မၼ်းလၢႆႈၵႂႃႇလၢႆႈမႃး။ တြႃးၼႆႉ ဢမ်ႇၸႂ်ႈတြႃးၵူၼ်းႁေႃး တြႃးဢၼ်ဝႃႈၼႆႉ မၼ်းပွင်ႇဝႃႈ တြႃးၽြႃးပဵၼ်ၸဝ်ႈ ထုၵ်ႇလႆႈႁေႃးၼႄၵၼ်ၼႆလႄႈ ႁဝ်းတေႁေႃးၼႄ ဢၵျူဝ်းလွင်ႈသိၼ်ႁႃႈ ဝႃႈၽီၵႂႃႇၶႃႈဢမ်ႇတၢႆၼႆဝႃႈ ၶမ်ႈၼႆႉ ဢၵျူဝ်းလွင်ႈသိၼ်ႁႃႈ ၽီၵႂႃႇၶႃႈဢမ်ႇတၢႆၼႃႇ။ ၽႂ်ၵေႃႈ ပေႃးထွမ်ႇငဝ်ႈထိုင်ပၢႆ ယိင်းၸၢႆးၵႃႈတင်းလၢႆ ၸွင်ႇပွင်ႇၸႂ်ၵၼ်ၼႃႇ။ သိၼ်ႁႃႈ ဢၼ်ဝႃႈ မၼ်းမီးၵႃႈယႂ်ႇၵႃႈႁိုဝ် ၵတ်ႉၵႃႈႁိုဝ် ဢွင်ႇၵႃႈႁိုဝ် ၶွင်ႇၵႃႈႁိုဝ် လီၵႃႈႁိုဝ်ၼႆ ပေႃးဢမ်ႇပွင်ႇၸႂ် ၵေႃႈထၢင်ႇဝႃႈ မိူၼ်ၵႂၢမ်းလဵၼ်ႈ ၵေႃႈထၢင်ႇဝႃႈ ၵႂၢမ်းပႃႇလိၼင်ႇၵၼ် ၵႂၢမ်းပႅတ်ႉၵၼ်ၵွႆး။ ပႃႇၼႃႇတိပၢတ်ႈ ဢတိၼ်ႇၼ ၵႃႇမေႇသု မုသႃႇ သုရႃႇ မေႇရယ မၼ်းၼၼ်ႉ မၼ်းၵျႃႉမွၵ်ႈၵႃႈႁိုဝ်တူဝ်ၼၼ်ႉ တၵႃႇၶဝ် ပေႃးဢမ်ႇယုမ်ႇၵမ်တူၺ်းလႃႈ ၵမ်တူၺ်းလႃႈၼေႃႈ။ ၵမ်တဵမ်လဵၵ်ႉ ၵမ်တဵမ်လႅင် ၵျၢင်ႉၶႅင်ၶႅင် ၵၢင်ႉၵျၢင်ႉမၼ်ႈမၼ်ႈ ပၼ်ႇမၼ်းႁိုဝ်ၵႅၼ်ႇၵႅၼ်ႇ ယႃႇပေတူင်ႉ ယႃႇပေၼိုင် ထိုင်ပေႃးတေႃႇထဝ်ႈ မၼ်းတိုၼ်းဢွင်ႇၵမ်းလဵဝ်ယဝ်ႉ။ သိၼ်ႁႃႈ သိၼ်ႁႃႈ မၼ်းမီးၵႃႈတႄႉတႄႉၼေႃႈ တၵႃႇၶဝ်ဝႃႈ။ တႃႇၼၼႆႉ မၼ်းမီးၵူၼ်းၸွႆႈၼေႃႈ၊ ႁဝ်းဢဝ်ၵႂႃႇလႆႈ ႁဝ်း ပိူၼ်ႈၸွႆႈႁဝ်းလႆႈ။ သီႇလၼႆႉ မၼ်းမီးၵူၼ်းၸွႆႈလႆႈ၊ ၽႂ်ၸွႆႈႁဝ်းလႆႈ။ ႁဝ်းၶႂ်ႈၵမ်သီႇလ ဢမ်ႇတၼ်းၵႂႃႇၵျွင်း ႁႂ်ႈပိူၼ်ႈၵမ်မႃးပၼ် ႁဝ်းၵေႃႈဢမ်ႇၸၢင်ႈၵမ်မႃးလႆႈ။ ၸွင်ႇဝႃႈလႄႈဝႃႈ သီႇလမၼ်းၵျႃႉၼႃႇ ၵေႃႈဢမ်ႇတၼ်းၵႂႃႇၵျွင်း ႁႂ်ႈမႂ်းၵႂႃႇၵမ်ပၼ်ၵေႃႈ ႁဵတ်းသဵင်ႈလူးၼႆၵေႃႈ မၼ်းၸႂ်ႈဢၼ်လဵၼ်ႈၼေႃႈ၊ မၼ်းပဵၼ်ဢၼ်တႄႉ။ ဢၼ်ၼႆႉလႄႈ ၽႂ်ၵမ်ထၢင်ႇၽႂ်ဢမ်ႇလႆႈၼႆလႄႈ လူဝ်ႇႁႃႁင်းႁူဝ် ႁႃဢဝ်ႁင်းႁဝ်း တူဝ်ၸဝ်ႈၵဝ်ႇ သွၼ်လဝ်ႈတူဝ်ၸႂ် ဢၼ်လမ်ႇလီ ႁႂ်ႈလႆႈမေႃဝႄႈ ဢၼ်လမ်ႇယဵၼ်ငႄႈ ႁႂ်ႈလႆႈမေႃငိူဝ်ႉ ပိုင်ႈပႅတ်ႈ မိုၼ်ႇၸူဝ်ႈႁႅၼ်သႅၼ်ၽွမ်တႃတူၺ်းၼႆၼေႃႈ။ ပေႃးမေႃဝႄႈတၢင်းၶီၼႆႉ ၽႂ်ၵေႃႈထိုင်တၢင်းလီၵူႈၵေႃႉ ၵူႈၵေႃႉ။ ၽြႃးပဵၼ်ၸဝ်ႈၼႆႉ ဢမ်ႇဝႆႉဢီႇၼၼ်ႉဢၢႆႈၼႆႉ ဢမ်ႇဝႆႉၵေႃႉၼႆႉၵေႃႉၼႃႈ ဝႃႈသိုဝ်ႈသိုဝ်ႈ ၽႂ်ၵမ်ၵေႃႈမၼ်းလီ ၽႂ်သီၵေႃႈမၼ်းမျၢတ်ႈ ၽႂ်ဢမ်ႇၵမ်ၵေႃႈမၼ်းထိုင်လီ ၽႂ်ဢမ်ႇၵမ်ၵေႃႈမၼ်းထိုင်မျၢတ်ႈ။ ၼႆႉတြႃးႁေႃးမႃးဝႃႈ ၽႂ်ၵမ်သိၼ်ႁႃႈ ၽီၵႂႃႇၶႃႈဢမ်ႇတၢႆၼႆ တေၶႂ်ႈဢပူႇမၼ်းယဝ်ႉ ၵမ်းၼႆႉၼေႃႈ။ ၵေႃႈတိုၵ်ႉတေၶႂ်ႈဢပူႇမႃး ၵမ်းၼႆႉတႄႉ ဢွၼ်ၵၼ်သမ်ႉတွင်း ဢၵျွင်းတၵ်းလႄႈ ၽႄပၼ်တွင်းမႃး တြႃးတၵ်းလႄႈ ၶုၼ်ၼၢင်းတွင်း ဝၢင်းၵၢင်ၵျွင်းဝိႁႃႇ ၽႂ်ၵမ်သိၼ်ႁႃႈ ၽီၵႂႃႇၶႃႈဢမ်ႇတၢႆ ဝၼ်းၼၼ်ႉ ပႂ်ႉထွမ်ႇထႅင်ႈ ပႂ်ႉထွမ်ႇၸႅင်ႈသေၶႃႈ ၶုၼ်လႄႈတင်းၼၢင်းယဝ်ႉ ၼႆလႄႈ ပဵၼ်ၼင်ႇမိူင်းၼိုင်ႈ ၸိုင်ႈၵၢင်တႆး သၢင်ႈပႃႇရႃႇၼသီႇႁူဝ်ႁွင်ႇ မိူင်းဢၼ်ၵတ်းယဵၼ်ၶႅၼ်းဢေး ၵႅၼ်ႇတၢင်းလူင် ပျေႃႇမူၼ်ႈ ၵူၼ်းၵေႃႈမၼ်းၵႅၼ်ႇၵွႆ ၵျႃႉသူၸႃႉလဝ်ႈယဝ်ႉ ၽူႈလႂ်ၵေႃႈ ၵတ်းယဵၼ်ၶႅၼ်းဢေးယဝ်ႉ မိူင်းဢၼ်ၸမ်သေၼမ်ႉၵဵဝ်ႇၵေးပဵၼ်ဝွင်ႇ မိူင်းၼၼ်ႉမိူင်းၵျႃႉ ဝႃႈၵျႃႉထႃႇၼ မီးၵူၼ်းငိူဝ်ႈၵူၼ်းယွင်ႇ မၼ်းမူၼ်ႈၸႂ်သိူဝ်း မိူင်းတႃႇႁိူဝ်းသိုၵ်းလၢႆလမ်း မိူင်းပိူၼ်ႈမႃးၵႃႉငိုၼ်းၵႃႉၶမ်း ပႄႉၶၢႆပေႃး မိူင်းၶဝ်ႈသၢၼ်ပႅၵ်ႉၸဵတ်းၸေႃး ၼႆဝႃႈ ၶဝ်ႈသၢၼ်ၼိုင်ႈပႅၵ်ႉလႆႈၸဵတ်းၸေႃး မိူၼ်ၼၼ်ၼေႃႈ။ ယဝ်ႉ ၵမ်းၼႆႉ ပေႃးတေၵူႈမႃး ၶႂ်ႈဝၢၼ်ႈၶႂ်ႈမိူင်းၵေႃႈ မၼ်းလႆႈၼၢၼ်းသုတ်းၼႃႇၼေႃႈ။ ၵမ်ႈၽွင်ႈသမ်ႉ ၶႂ်ႈၵႂႃႇထွမ်ႇ ပၢင်ၶႂ်ႈၵႂႃႇတူၺ်းပွႆး။ လဵင်ႉႁူဢွၼ်တၢင်းၵေႃႈ ပႆလဵင်ႉတႃၼေႃႈ။ လဵင်ႉႁူၼႆႉ ၵုသူဝ်ႇယႂ်ႇၼေႃႈ၊ လဵင်ႉတႃၼႆႉ ႁဝ်းတႃၼွၼ်းယႂ်ႇ မိူဝ်ႈၽုၵ်ႈမႃး ၶႂ်ႈလပ်းဢဝ်လူး။ သမ်ႉမီးတုၵ်ႉၵတႃႇၵေႃႈ ဢမ်ႇၸၢင်ႈဝႃႈ၊ ဢမ်ႇၸႂ်ႈတုၵ်ႉၵတႃႇၵေႃႈ ဢမ်ႇၸၢင်ႈဝႃႈ။ ၵူၼ်းၼႂ်းလေႃးၵၼႆႉ တုၵ်ႉၵတႃႇလွၼ်ႉလွၼ်ႉ၊ ပေႃးဢမ်ႇတုၵ်ႉၵေႃႈ တေဢမ်ႇလႆႈၵိၼ်ဢႃႈ ၼေႃႈ။ ယူႇလၢႆလၢႆ ႁႂ်ႈလႆႈၵိၼ်ၼႆႉ မၼ်းၼပ်ႉတေႃႇမီးဢႃႈ။ ပေႃးဢမ်ႇၸႂ်ႈၵူၼ်းမီးသိၼ်မီးထမ်း ပေႃးဢမ်ႇၸႂ်ႈၵူၼ်းၵမ်ႇမီးဝုၼ်တႄႉတႄႉ မၼ်းဢမ်ႇလႆႈၵိၼ်ဢႃႈ။ ပေႃးဢမ်ႇတုၵ်ႉတႄႉ တေလႆႈတုၵ်ႉဢႃႈ တေလႆႈႁဵတ်း တေလႆႈႁႃ တေလႆႈသွၵ်ႈ တေလႆႈတဝ်ဢႃႈ တေလႆႈၵိၼ်ၸၢင်ႈဢႃႈ တေလႆႈၵႃႉ တေလႆႈၶၢႆဢႃႈ ယူႇလၢႆဢမ်ႇလႆႈၼေႃႈ။ ပေႃးဢမ်ႇတုၵ်ႉ တေဢမ်ႇလႆႈ တုၵ်ႉၵတႃႇ ၸႂ်ႈယဝ်ႉ။ ၵူၼ်းၼႆႉ တုၵ်ႉၵတႃႇ ပေႃးဢမ်ႇတုၵ်ႉၵေႃႈ မၼ်းတေဢမ်ႇလႆႈၵိၼ်ၵူႈတႃႇၼၼ်ႉၼႃႇ။ တႃႇၶမ်ႈတႃႇၼႃႇ မၼ်းတေဢမ်ႇလႆႈၼေႃႈ။ မၼ်းပေႃးမၼ်းၵတ်ႉၵေႃႈ မၼ်းတေဢမ်ႇၺႃးတႃႇမၼ်းၼႃႇ တေဝႃႈ တုၵ်ႉၵတႃႇ ၼႆဝႃႈၼေႃႈ။ ၽြႃးတေႃး တုၵ်ႉၵတႃႇ။ ၵမ်းၼႆႉ ၸိုဝ်ႈၽူဝ်မၼ်းဝႃႈ ၶိင်းသီႇလဝုၼ်ႇၼ ၼႆဝႃႈ။ ၸိုဝ်ႈမေးမၼ်းဝႃႈ ၼၢႆးသီႇလဝုၼ်ႇၼမ်ႇ ၼႆဝႃႈၼေႃႈ။ ၵမ်းၼႆႉ ၶႃၽူဝ်မေးၼႆႉ ၸႂ်ၵေႃႈဢမ်ႇၵမ်ႇ ၽူဝ်ၵေႃႈၸႂ်ဢမ်ႇၵမ်ႇ မေးၵေႃႈၸႂ်ဢမ်ႇသဝ်း မၼ်းၶဝ်ႈမေႃၵၼ် ႁူႉၵၼ် မေႃလၢတ်ႈတေႃႇၵၼ်။ ဢမ်ႇႁၼ်မိူဝ်ႈၶႃၽိတ်းၵၼ်ႁေပွၵ်ႈ ဢမ်ႇႁၼ်မိူဝ်ႈၶႃတွၵ်ႇၵၼ်ႁေၽဝ်ႇ ၵႂၢမ်းၵဝ်ႇၼၼ်ႉ ဢမ်ႇဢဝ်ဢွၵ်ႇၼႄၵၼ်ႁေ မိူဝ်ႈဢီႇငိူဝ်ႈဢယွၵ်ႇ မီးႁေပွၵ်ႈ ၶႃၽူဝ်မေးၼႆႉ ဢမ်ႇႁွၵ်ႈၵၼ်ၼႃႇ။ ပေႃးတေၵႂႃႇၵေႃႈ သင်ႇၵၼ်ၼႄ၊ ပေႃးတေမႃးၵေႃႈ ပေႃးမႃးၽႅဝ်ႁိူၼ်းၵေႃႈ ႁွင်ႉဝွၵ်ႇၵၼ်ၼႄ။ ၶႃၽူဝ်မေးၼႆႉ ၶိင်းသီႇလဝုၼ်ႇၼၶႃ ၶိင်းသီႇလဝုၼ်ႇၼလႄႈ ၼၢႆးသီႇလဝုၼ်ႇၼမ်ႇၼႆႉ မေႃလၢတ်ႈတေႃႇၵၼ်ၼႃႇၼေႃႈ။ ပေႃးတေၵႂႃႇၵေႃႈ ႁဝ်းၵႂႃႇၼႂ်းၼႃႈသူၼႃႈၼႆ။ ၵႂႃႇလႄႈၼႆ။ ပေႃးတေမႃးၽႅဝ်ႁိူၼ်းၶဝ် ႁွင်ႉႁူဝ်မႃးၵေႃႈ သူမီးႁိူၼ်းၼေႃႈႁႃႉ ႁဝ်းမႃး ႁဵတ်းၼႆၼေႃႈ။ ဢဝ် ၶႃမေႃလၢတ်ႈတေႃႇၵၼ်ၼႃႇၼေႃႈ။ မေႃလၢတ်ႈတေႃႇၵၼ်ၼႃႇ။ ၵူၼ်းႁဝ်းၼႆႉ ၵူၼ်းၵူႈပွၵ်ႈၼႆႉတႄႉ လီၼႃႇ။ ၵူၼ်းႁဝ်းမိူဝ်ႈလဵဝ်ၼႆႉၵေႃႈယဝ်ႉ ၵူၼ်းမိူဝ်ႈလဵဝ်ၼႆႉတႄႉ မၼ်းၸႂ်ႈၸိူင်ႉၼၼ် ၵႂႃႇပေႃးဢမ်ႇတၼ်းႁၼ် မႃးပေႃးဢမ်ႇတၼ်းႁူႉဢႃႈၼေႃႈ။ မိူဝ်ႈလဵဝ်ၼႆႉတႄႉ ၵူၼ်းၵူႈပွၵ်ႈၼႆႉ ပွၵ်ႈၵၼ်ၼႆႉ ၵေႃႈပွၵ်ႈၶဝ်ႈ ပွၵ်ႈဢွၵ်ႇ လၢတ်ႈၼႆႉ လၢတ်ႈတႄႉ မိူၼ်ၼၼ်ၼႃႇ ၶိင်းသီႇလဝုၼ်ႇၼႃႇ ၼၢႆးသီႇလဝုၼ်ႇၼႃႇ မႆႈၵျႃႉ ယူႇလူၺ်ႈၵၼ် ၵိၼ်လူၺ်ႈၵၼ်ယဝ်ႉ။ ၵမ်းၼႆႉ ၶႃမီးသိၼ်ၼႆႉ ၸႂ်ႈဝႃႈ သိၼ်လဵၼ်ႈလူင် သိၼ်တႄႉၵမ်းလဵဝ်ဢႃႈ။ တင်ႈဢဝ် ပႃႇၼႃႇတိပၢတ်ႈ ဢတိၼ်ႇၼ ၵႃႇမေႇသု မုသႃႇ သုရႃႇ မေႇရယၼႆႉ တိုၼ်းဢမ်ႇၵိၼ်လဝ်ႈမဝ်းၶႄႇပွၵ်ႈ။ မေးမၼ်းၼႃႇ ယင်းဢမ်ႇလုတ်ႇတၢင်းသီႇရိၵွၼ်ႇလႃႈ ယင်းဢမ်ႇလုတ်ႇယႃႈ ယင်းဢမ်ႇလုတ်ႇၽႆး။ ၽူဝ်မၼ်းၵေႃႈ ၸႂ်သိုဝ်ႈၸႂ်ယူဝ်း၊ မေးမၼ်းၵေႃႈ ၸႂ်သိုဝ်ႈၸႂ်ယူဝ်း၊ သွင်ၶႃယူႇလူၺ်ႈၵၼ် မၼ်းတေႃႇၵတ်းၸႂ်ၶေႃးသၢမ်းသႃႇ။ ၶႃၼႆႉ ၵႂႃႇတၢင်းလႂ်ၵေႃႈ ပိူၼ်ႈယိုၼ်ႈပိူၼ်ႈပၼ် ပိူၼ်ႈႁၼ်ၶႃၵေႃႈ ၸႂ်ႉပႂ်ႉႁိူၼ်းပႂ်ႉယေး။ ပေႃးတၢၼ်ႇ 1 ပေ ပၼ်ပဵၼ် 4-5 မူဝ်း၊ ပေႃးတၢၼ်ႇ 4-5 မူဝ်း ပၼ်ပဵၼ် ယင်း ပၼ်ပဵၼ် 4-5 မူဝ်း၊ ပေႃးတၢၼ်ႇ 4-5 မူဝ်း ပၼ်ပဵၼ် 4-5 ပျႃး။ ၶႃၼႆႉ ပေႃးၶၢၼ်ၸႂ်တေႃႇဝႃႈ တုၵ်ႉၵတႃႇ တုၵ်ႉၵေႃႈတုၵ်ႉ ၵတ်းလႆႈၵိၼ်ၼူၵ်ႉၵူႈတႃ ၵူႈတႃ။ ၼႂ်းလႄႈယၢမ်းၼၼ်ႉ ၶုၼ်သႅင်ၶမ်းလႅင် ဢလွင်းဢွင်ႇၼႂ်းမိူင်းၽီ တေၼီပၢၼ်ၽီလူင်းမႃးပဵၼ်ပၢၼ်ၵွၼ်ႇ တီႈဢၼ်လၢတ်ႈသေသွႆးဝႃႈ ၼွၼ်းလၢႆၼေႃႈ မိူဝ်ႈဢၼ်ၵႅၼ်ႇၼႃႇၸဝ်ႈ တေလႆႈလူင်းတေလူင်းတင်ႈ ၶဝ်ႈပဵၼ်လုၵ်ႈသၢင်ႇတေႃႇၼႆႉ လႆႈမီးသိၼ်မီးထမ်း ယဝ်ႉ ဢလွင်းႁဝ်းတေလူင်းမႃး ၵမ်းၼႆႉၼႃႇ ဢလွင်းႁဝ်းတေလူင်းမႃးယဝ်ႉၼႆၵေႃႈ တွင်ႈလၢတ်ႈပၼ်မေးမၼ်း လၢႆၼေႃႇလၢႆၼၢင်း ဢီႈၶဝ်ၼႆႉ မိူဝ်ႈလဵဝ်ၼႆႉ ႁဝ်းယူႇမိူင်းၽီတၢင်းလီႁဝ်းၼႆႉ တေသဵင်ႈယဝ်ႉ။ ၵူၼ်းၼႂ်းလေႃးၵ တႃႇၼႁဝ်း လူဝ်ႇႁဝ်းတၢၼ်းၼႆႉ မၼ်းပူႇၸႃႇမိူၼ်ၸိူင်ႉႁိုဝ်ၼႆ မိူၼ်ၼင်ႇၵၼ် မိူၼ်ၼင်ႇသၢႆ မိူၼ်ၼင်ႇဝူၵ်ႇၾႆးလႄႈ ၾႆးမႆႈယၢမ်းယဝ်ႉ။ မိူဝ်ႈတႃႇၼႁဝ်းၵႅဝ်ႈတႄႉ ၶိုၼ်ႈပေႃးသုတ်းပေႃးသဵင်ႈဢေႃႈ။ ပေႃးယၢမ်းႁႅင်းယၢမ်းမၼ်းသဵင်ႈ ႁဝ်းတေလႆႈၶိုၼ်းလူင်းၶူင်းၵၢင်ပွတ်းၸၢၼ်း။ မိူဝ်ႈလဵဝ်ၼႆႉ ႁဝ်းတေၵႂႃႇႁႃတႃႇၼတၢင်းတၢၼ်း ၽဵတ်ႉထႃႇ တႃႇၼပႃႇရမီႇ သီႇလပႃႇရမီႇ ၼင်ႇႁဝ်းတေၸဵဝ်းလႆႈပဵၼ်ၽြႃး ၸူဝ်ႈပႃႇပဵၼ်ၽြႃး တေလႆႈၺႃးၵၼ်ဢေႃႈၼၢင်း ပႂ်ႉႁဝ်းတင်းမိူင်းတုၵ်ႉသီႇတႃႇၼႆႉၼႃႇ ၼႆလၢတ်ႈပၼ်မေးမၼ်း။ မေးမၼ်းဝႃႈ ဢေႃႈ သမ်ႇပႃႇသၵွင်းလွင်းၸဝ်ႈဢိူၺ်း ႁဝ်းၼၢင်းဢမ်ႇၶႂ်ႈယူႇတၢင်းၼိူဝ် ပေႃးပီႈလူင်မိူဝ်းၵေႃႈ ၼၢင်းတေမိူဝ်း ပီႈလူင်တႄႇၵေႃႈ ၼၢင်းတေတႄႇ ပႃႇရမီႇၼႆႉ မၼ်းလူဝ်ႇၵႄႇၸွမ်းၵၼ်ဢေႃႈ ပီႈဢလွင်းဢိူၺ်း။ မိူဝ်ႈလဵဝ်ၼႆႉ ႁဝ်းၶႃႈယွၼ်းၸွမ်းသူၸဝ်ႈ ယွၼ်းယႂ်ႇၸွမ်းၵၼ် ယွၼ်းထဝ်ႈၸွမ်းၵၼ် ယွၼ်းၵၢတ်ႇၸွမ်းၵၼ် ႁႂ်ႈလႆႈမိူင်းတူၵ်းတႄႇမိူင်းၵူၼ်းၼင်ႇၵၼ်ဢေႃႈ ၼႆၼေႃႈ။ ဢလွင်းၽြႃးဝႃႈ ၸႂ်ႈယဝ်ႉ ၸႂ်ႈယဝ်ႉ တူဝ်ၵူမ်ႇၼူၼ်းၼေႃႈ မဵဝ်းၵူၼ်းဢၼ်ဝႃႈၼႆႉ ပိူၼ်ႈဝႆႉတၢင်းမီးတၢင်းၽၢၼ် ပိူၼ်ႈဝႆႉတၢင်းႁၢင်ႈၸႃႉႁၢင်ႈလီ ပိူၼ်ႈဝႆႉႁေႃၶမ်းၶႃႈၸဝ်ႈႁေ မၼ်းမိူင်းၽီၼႆႉ မၼ်းမိူၼ်ၼင်ႇမိူင်းၽီၼႆႉ ၼႆဝႃႈ။ မိူင်းၵူၼ်းဢၼ်ဝႃႈၼႆႉ ပိူၼ်ႈဝႆႉဢသၢၵ်ႈဢတၢၼ်းၼႆႉ ပိူၼ်ႈဝႆႉၵူၼ်းႁၢင်ႈၸႃႉႁၢင်ႈလီ ပိူၼ်ႈဝႆႉၵူၼ်းမီးၵူၼ်းၽၢၼ်ၼႆႉ ပိူၼ်ႈဝႆႉၶဝ်ႈဝၢၼ်ႈၵုၼ်မိူင်း ၵျွင်းၵႃႇၽၵ်းၵၢႆ ၼၢင်း မႃႇတေႃႇတသ သူသမ်ႉၵႂႃႇပဵၼ်လုၵ်ႈၶုၼ်ႁေႃၶမ်း ႁဝ်းသမ်ႉၵႂႃႇပဵၼ်လုၵ်ႈတုၵ်ႉၵတႃႇ ၵိၼ်ၵႅပ်ႈၵိၼ်ႁႃ မၼ်းလႆႈၵၼ် ယွၼ်ႉၼၼ်လႄႈ ႁဝ်းၶႂ်ႈပၼ်သူလူင်းၼႆႉ တၢင်းၶႅၵ်ႇၼႆႉ ၼႆဝႃႈ။ ဢေႃႈ ဢမ်ႇပဵၼ်ၼၼ်ၶႃႈ ဢမ်ႇပဵၼ်ၼၼ်ၶႃႈ။ ပႆၵႃႈႁဝ်းၶႃႈ လူင်းတႄႇလူင်းတင်ႈၼႆၵေႃႈ ပီႈႁဝ်းၵႂႃႇမီးၵႃႈလႂ်ၵေႃႈ ႁႂ်ႈၽီဢဝ်မႃး ၵူၼ်းဢဝ်ၸူး ၵွင်းမူးႁႂ်ႈသုင် ၶွပ်ႈၶွပ်ႈၼႆလႄႈ ဢမ်ႇပၼ်ပီႈတုၵ်ႉၶမႆႈၸႂ်သေမဵဝ်း။ ၸွမ်းၼင်ႇလွင်ႈတၢင်းၶၼ်ဢၢင်းၵႂႃႇတႄႇၵႃႈလႂ်ၵေႃႈ ႁႂ်ႈပေႃးလႆႈပွင်ႇၸႂ်ဝႃႈ ၽူဝ်လီမေးမၢၼ်ႇၼႆ ၵုသူဝ်ႇၽၢၼ်ႇႁႂ်ႈၸဵဝ်းလႆႈၵၼ် ဢၼ်ၼၼ်ႉတႄႉ ယႃႇပေမႆႈၸႂ်ၶႃႈၼႃႈ လႆႈယွၼ်းတႄႇၸွမ်းၸဝ်ႈ။ ၽွမ်ႉဝႃႈၶၼ်ဢၢင်းၶဝ် ၵႂႃႇတိုၵ်းၵႂႃႇတႄႇပဵၼ်လုၵ်ႈၶုၼ်ႁေႃၶမ်း ပီႈၵႂႃႇၵိၼ်ၵႅပ်ႇၵိၼ်ႁၢင်ႈဝႃႈသေတႃႉၵေႃႈ ႁဝ်းၶႃႈလႆႈသုတ်းတွင်းမုင်ႈမွင်းႁၼ်ၵၼ်ဢေႃႈၶႃႈယဝ်ႉ။ တၢမ်ႇလႆႈၵၼ်မီးမီးၶႃႈ။ လွင်ႈလႆႈၵၼ်ၼႆႉ တီႈတႄႉတႄႉတႄႉ မီးတီႈၼၢင်းယိင်းဢွၼ်တၢင်းၶႃႈဢေႃႈ။ ဢၼ်ၵူၼ်းၸၢႆးၼႆႉ ၽႂ်လႄႈမၼ်းၶႂ်ႈလႆႈမၼ်းမီးၶႃႈ။ ၼၢင်းယိင်းၼႆႉ မၼ်းၵွႆးမေႃလိူၵ်ႈၸဝ်ႈ မေႃလိူၵ်ႈ မေႃလိူၵ်ႈၽူဝ် ပေႃးမၼ်းမႅၼ်ႈၸႂ်ယဝ်ႉ မၼ်းၵူဝ်ဢမ်ႇဢၢႆယဝ်ႉၶႃႈယဝ်ႉ။ ပေႃးဝႃႈမၼ်းမႅၼ်ႈၸႂ်မၼ်းၼႆႉ ၵႃႈပေႉပိူၼ်ႈၶႂ်ႈဝၢင်းႁၢင်ႈလီ မၼ်းဢမ်ႇဢဝ်ၶႃႈ။ ၵႃႈပေႉပိူၼ်ႈၶႂ်ႈမီးဝႃႈ မၼ်းမေႃသီးၸႂ်ၼႃႇ မၼ်းဝႄႈဝႅတ်ႈဢေႃႈ။ ၵွႆးၵႃႈ လွင်ႈႁၵ်ႉၵၼ်တႄႉတႄႉ မီးတီႈၵူၼ်းၸၢႆး ဢမ်ႇၸႂ်ႈၶႃႈ၊ မီးတီႈၼၢင်းယိင်းမေႃတေႃႇၼႃႈ မၼ်းတိုၼ်းလႆႈၵၼ် ဢမ်ႇပဵၼ်ၶႃႈ။ ပၼ်ပဵဝ်မႆႈၸႂ် မီးလႆႈၵေႃႈ တဵင်တိုၼ်းၶွပ်ႈ ပၼ်ၼႃႇၼေႃႈ။ ၼႆဝႃႈ မီးတီႈၸႂ်ယႂ်ႇႁိုဝ်ၼႆ လူင်းမႃးယဝ်ႉ ၵမ်းၼႆႉ လူင်းမႃးယဝ်ႉ။ ဢလွင်းၽြႃးၼႆႉ လူင်းမႃးတႄႇပဵၼ် လုၵ်ႈၼၢႆးသီႇလဝုၼ်ႇၼမ်ႇ ၵမ်းလဵဝ်ယဝ်ႉ။ မိူဝ်ႈလူင်းမႃးတႄႇပဵၼ်လုၵ်ႈၼၢႆးသီႇလဝုၼ်ႇၼမ်ႇၼၼ်ႉ ၼၢႆးၼႆႉ သမ်ႉပၼ်ႁႂ်ႈလႆႈၵိၼ်ၼမ်ႉဢွႆႈ ၼမ်ႉထၢၼ် ၵိူဝ်ဝၢၼ် ၼမ်ႉၼူမ်းဢႃႈ။ ထေႃးပႃႇဝႃႈ ၵိၼ်ၵိၼ် ဢုပ်ႇဢုပ်ႇဝႆႉမၼ်းၼႃႇ ၼွၼ်းၽၼ်ဝႆႉ ၼွၼ်းၽၼ်ဝႆႉ မၼ်းၸင်ႇဝႃႈ မၼ်းလႆႈၵိၼ်ဢၼ်ပဵၼ်တႄႉမၼ်းၸိူင်ႉၼႃႇ ၼွၼ်းၽၼ်ၵၢင်ၶိုၼ်း။ ပေႃးဝႃႈမၼ်းၵိၼ်ၼႆ သဵင်သူပ်းမူတ်းၸပ်း ၸပ်းလႄႈဝႃႈ ပေႃးၸပ်းၸပ်း သဵင်ဢိုၼ်မွင်း ဢိုၵ်း ၵမ်းၼႆႉ ၽူဝ်မၼ်းၼမ်ႉပူၼ်ႉၼႃႇ မႆႈ ၶိုၼ်းၶီႈသီႇလဝုၼ်ႇၼႃႇ ဝုၼ်ႇၼၼ်ႉၼႃႇၼေႃႈ။ ၼၢႆးၼႆႉ ပဵၼ်ၼင်ႇ ဢဝ်ၵၼ်မႃး ယူႇလူၺ်ႈၵၼ်မႃး ပေႃးထဝ်ႈ မိူဝ်ႈလဵဝ်ၼႆႉ ႁဵတ်းႁႂ်ႈမၼ်းသမ်ႉ ၼွၼ်းၼႆႉ ၵဵတ်းၶဵဝ်ႈမၼ်း ၶူပ်းၵိၼ်လၢႆၵိၼ်လွၵ်ႇယူႇ ၵေႃႈၵိၼ်တႄႉၵိၼ်ဝႃႈလူး။ ပေႃးတူၺ်းၼႃႈမၼ်း တေႁၢင်ႈလပ်းလီၽေႃးၽေႃး၊ ပေႃးတူၺ်းထွမ်ႇတူၺ်းသဵင်မၼ်း ဢၢပ်ႈၵိၼ်တႄႉၵိၼ်ဝႃႈ။ ဝႃႈလႃႈၵေႃႈ မၼ်းပေႃးသၢၼ်းပဵၼ်လုမ်းငၢၼ်းၶိုၼ်ႈတၢင်းႁူဝ် ဝႃႈႁိုဝ်။ ဝႃႈလႃႈၵေႃႈ မၼ်းပေႃးၸိုၼ်ႈသႂ် ၸႂ်ဢမ်ႇပေႃးသႃႇ မီးယေႃးၵႃႇႁႄႈမဵဝ်းယဝ်ႉ။ ယူႇလႆႈသူပ်းမေႃႈၸၢပ်ႈၸၢပ်ႈ ၵေႃႈလႆႈၶူၼ်ႉတူၺ်းလႃႈ။ ၼႆၵႃႈၽူဝ်ဝႃႈၼေႃႈ။ ႁိူၺ်း ၼၢႆးၼႆႉ ၼၢႆးၼႆႉ ႁိူၺ်း ၼၢႆးၼႆႉ သူၵိၼ်သင် ပႆႇတၵ်ႉသဵင် လပ်းလီၼႃႇ။ ဢီႈဢဝ်ၵွၵ်း ဢီႈဢဝ်ၵွၵ်းႁူဝ်မေးၼၢင်း ဝၢႆႇၵႂၢင်ၸၢၼ်း။ ႁိူၺ်း ၼၢႆးၼႆႉ သူၵိၼ်သင် ႁိူၺ်း ၼႆၵေႃႈ ပႆႇဝႃႈႁိုဝ် ႁဝ်းၶိုၼ်းပိၼ်ႈဢဝ်မႃးတႃႇႁၢႆ သမ်ႉတိုၵ်ႉၶူပ်းဝႃႈ ဝႆႉတူပ်းသူပ်းမႂ်းၵေႃႈ ၵႃႈၽူဝ်ၼွၼ်းၸမ် ၸႂ်လမ်လပ်းလူးၼေႃႈ။ ၵမ်းၵမ်းၵိၼ်ၸပ်းၸပ်း ၶဝ်ႈႁူလႃႈ ၼွၼ်းၵႂႃႇၸမ်ၵၼ်ၼႃႇလူး။ ၽူဝ်ၵေႃႈ ၽႃႇမိုဝ်း ဢူပ်းပၼ်သူပ်းၼႃႇ တႅပ်း ၼႆဝႃႈ။ ဢီႈသင်ႁူႉဝႃႈ တူပ်းပၼ်သူပ်းႁဝ်းဝႃႈ ဢီႈသင်လႃႇ ၶဝ်တူပ်းသူပ်းသူဢႃႈ သူဢိူဝ်ႈ ယူႇလူၺ်ႈၵၼ်ပေႃးထဝ်ႈဢႃႈ မႃးတူပ်းပၼ်ပၢၵ်ႇထၢင်ၶဝ်ႈႁဝ်း ၼႆဝႃႈ။ ယူႇလူၺ်ႈၵၼ်ပေႃးထဝ်ႈဢႃႈ မႃးတူပ်းပၼ်ပၢၵ်ႇထၢင်ၶဝ်ႈႁဝ်းၼႆ ၼႆဝႃႈ။ မၼ်းဝႃႈသူပ်းၵေႃႈ မၼ်းဝႃႈပၢၵ်ႇထၢင်ၶဝ်ႈၵၼ်ၼၼ်ႉ ႁႃသႂ်ႇၵူႈဝၼ်းၼေႃႈ ပၢၵ်ႇထၢင်ၶဝ်ႈတႄႉလူး။ သူသမ်ႉၵိၼ်ၼင်လႃႇ တဵမ်ၵႆႈ ႁဝ်းၶႂ်ႈလပ်း ႁဝ်းဢမ်ႇလႆႈလပ်းလူး။ ႁဝ်းၵေႃႈတူပ်းပၼ်ပၢၵ်ႇထၢင်ၶဝ်ႈသူယဝ်ႉလူး။ ႁဵတ်းသင်သူၵိၼ်ၼင်လႃႇ မိူဝ်ႈၽုၵ်ႈႁဝ်းၵႂႃႇလၢတ်ႈ ၶမ်ႈၼႆႉ တေဢုပ်ႇၵၼ် ပၢတ်ႈပၢတ်ႈ ပိူၼ်ႈဝႃႈ ၵူၼ်းယွၼ်းၼႆႉ ၵူၼ်းယွၼ်းၼွၼ်းဢုပ်ႇၵၼ်ၵူၺ်း။ မိူဝ်ႈၽုၵ်ႈမႃး ၵမ်းၼႆႉ ၼၢႆးၵေႃႈ မိူဝ်းၶဝ်ႈႁူင်ၽၵ်း တၵ်းၵွၼ်ႈသႂ်ႇဝၢၼ်ႇႁႂ်ႈလႆႈ ၸူးၽူဝ်ၵိၼ်လွင်ႈ ပေႃးၵိၼ်ယဝ်ႉ ပေႃးၵိၼ်ၼႃႇ တိုၵ်ႉၵိၼ်ၼႃႇ ၽူဝ်မၼ်းဢဝ်ထၢမ်ထႅင်ႈၼႃႇ သူၵိၼ်ႁႃႉ ၶမ်ႈဝႃး။ ဢေႃႈ ၵမ်းၵွၼ်ႇ ၵမ်းၵွၼ်ႇ ပေႃးၵိၼ်ၶဝ်ႈယဝ်ႉ ႁဝ်းၵွႆႈလၢတ်ႈၵၼ်ၵႃႈ သူၵေႃႈ ၵိၼ်ၶဝ်ႈယဝ်ႉ ၶႄႉၶႄႉၶႄႉ မႃးၵိၼ်လဵင်ႉ တၼ်းသဵင်ႈၵေႃႉဝၢၼ်ႇ ၶိင်းၶႂ်ႈႁူႉၺၢၼ်ႇမေးၼႃႇ ထၢမ်ထႅင်ႈ။ မိူဝ်ႈၵႆႈၵေႃႈ ဢမ်ႇလၢတ်ႈၼႃႇ မႂ်းၵေႃႈ ႁႄႉၽၼ်ႁဝ်း ႁႄႉၽၼ်ၶဝ်ႈဢႃႈ။ ၵမ်းၼႆႉ ၵိုၼ်းၽၼ်ၼဵင်ႈၵေႃႈ ၼင်ႇၼၼ် သဵင်ႈႁႃယွၼ်းထႅင်ႈၼေႃႈ ဝႃႈၵႃႈလႃႈ ၵမ်းၼႆႉ။ ၶမ်ႈဝႃး သူၶႂ်ႈႁူႉ ၽၼ်ႁဝ်းၼႆႉ မၼ်းတႃႇၶျႃႉတႃႇၼႃႉ ၽၼ်လႆႈၵိၼ်ၼမ်ႉဢွႆႈ ၽၼ်လႆႈၵိၼ်ၼမ်ႉထၢၼ်ႇ ၽၼ်လႆႈၵိၼ်ၼမ်ႉၵိူဝ်ဝၢၼ် ၽၼ်လႆႈၵိၼ်ၼမ်ႉၼူမ်း မႅၼ်ႈလူမ်းႁဝ်း မႅၼ်ႈလူမ်းႁဝ်းၼႃႇၼႃႇ ၵိၼ်ယဝ်ႉၵိၼ်ထႅင်ႈ ပႄႉမႃးသႃႇၸႂ်ၶေႃး ၵိၼ်ၵႃႈႁိုဝ်ၵေႃႈ ဢမ်ႇမီးလွင်ႈတၢင်းပေႃး ၼႆဝႃႈ။ ဢေႃႈ ၽၼ်လႆႈၵိၼ်ၵိူဝ်ဝၢၼ် ၼမ်ႉထၢၼ်ႇ ၼမ်ႉၼူမ်းၼႆႉ သူၵိၼ်ၵူၺ်း သူလႆႈဝႆႉပၼ်ႁဝ်းၼႃႇ ႁဝ်းဢမ်ႇႁူႉလူး သူၵေႃႈ။ ဢေႃႈ ႁဝ်းၵေႃႈလႆႈၵိၼ်ယူႇယဝ်ႉ ႁဝ်းဝႆႉပၼ်ႁဝ်းတႄႉ မဵဝ်းတေဝႆႉၵေႃႈ ဢမ်ႇၸႂ်ႈမဵဝ်းၽၼ်ၼႃႇ သူၵေႃႈ ၽႂ်ၽၼ်မၼ်းၵိၼ်ၵူၺ်းလူး။ ဢေႃႈ ယဝ်ႉ ၵမ်းၼႆႉ ပေႃးဝႃႈၼၼ်ၵေႃႈ ဢွၼ်ၵႂႃႇႁႃလူႇႁႃၽိုၼ်းဢဝ်ၼေႃႈ။ ပေႃးၵႂႃႇႁႃလူႇၽိုၼ်းၼႆ ၵေႃႈဝႃႈ ႁိုဝ်မႃး ဢမ်ႇပေႃးသၢၼ်းဢဝ်ၼၼ်ႉၼႆ ဢဝ်ၸပ်းတွင်ႉပႃးတူဝ်ပႅတ်ႈယဝ်ႉလႃႈ။ မၢၼ်ႈယဝ်ႉ မၢၼ်ႈဢဝ်ႁေ မၼ်းဢမ်ႇၶိုၼ်းလၢတ်ႈထိုင်ၽူဝ်ဝႃႈ သူဢႃႈ ဢၼ်ႁဝ်းၽၼ်ၵမ်းပူၼ်ႉႁူႉဢႃႈ ၵမ်းၼႆႉ သူၶႂ်ႈႁူႉ ႁဝ်းႁူႉဝႃႈ ႁူႉဢေႃႈ သူႁူႉဢေႃႈ လုၵ်ႈဢွၼ်ႇမႃးမီးၼႂ်းပုမ်ႁဝ်းယဝ်ႉဢေႃႈ။ လွၼ်ႉၽႂ်ဢႃႈ လွၼ်ႉႁဝ်းဢေႃႈ ႁဝ်းမီးပွၵ်ႈလွၼ်ႉ ၵမ်းၼႆႉတေမီးဢေႃႈၼေႃႈ သူၵေႃႈ မၼ်းတေမီးလုၵ်ႈဢွၼ်ႇၼႆႉ ၼႂ်းပုမ်သူၼၼ်ႉ မၼ်းမီးမႃး တေမႃးတင်ႈမႃးယူႇၼႂ်းပုမ်ႁဝ်းၼႆႉယဝ်ႉဢေႃႈ။ လွၼ်ႉၽႂ်လႃႇ သူၵၢဝ်ႇမႃး လွၼ်ႉၽႂ်လႃႇ လွၼ်ႉသူဝႆႉဢေႃႈ။ ဢလူဝ်း မၼ်ႈၸႂ်ယူႇ ၼၢႆးၼႆႉ ၵဝ်ယင်းဢမ်ႇတွၼ်ႈမီးလုၵ်ႈဢွၼ်ႇမႃးၵေႃႈ ႁဝ်းၼေႃႈ ယႃႇထၢမ်ၼမ်လႃႈ ၵဝ်ၸႂ်ၸလမ်မႃးၵမ်း။ ဢေႃႈ ၵႃႈပႃႈလင်မႃးၼႆႉ မၼ်းယူႇလီပီးသၢၼ်းမၼ်း မႃးၼႆႉ မၼ်းၸလမ်ႁေပွၵ်ႈ။ ၵမ်းၼႆႉ ဝႃႈတွၵ်ႇဝႃႈတၢမ် ပေႃးထၢမ်ၼမ်ၽိတ်းၵၼ်ၼႃႇ ႁဵတ်းၼႆ ၶိင်းၵေႃႈဢမ်ႇထၢမ်ထႅင်ႈၼေႃႈ။ ၵေႉယေႉမေးမၼ်းၼႃႇ မေးၵေႃႈၸပ်းတွင်ႉပႃးတူဝ်မၼ်း မႃးႁိုင်မႃးႁိုင်မႃး ၼႆႉ တင်း 10 လိူၼ်ၼေႃႈ ပေႃးၼၢၼ်းၵိူတ်ႇၵေႃႈ မၼ်းၼၢၼ်းသုတ်းငဝ်ႈ 10 လိူၼ်ၵိူတ်ႇဢွၵ်ႇမႃးပဵၼ်ၵူၼ်းၸၢႆးဢွၼ်ႇ ႁၢင်ႈလီၵျႃႉၼေႃႈ။ မၼ်းမဵဝ်းသူႇတူဝ်ၵွင်ႉလွင်ႈ ၶဝ်ၸဝ်ႈလူင်းမႃး ၶဝ်ႈမႃးတင်းမႃးတႄႇတီႈၼၢႆးထဝ်ႈမီးသိၼ်ၼေႃႈ။ ၵမ်းၼႆႉ ဢွမ်ႇၽႆးလႆႈလိူၼ်ယဝ်ႉ ဢွၵ်ႇမႃးတၢင်ႇပၼ်ၸိုဝ်ႈၵမ်းလဵဝ်ဢႃႈ။ တၢင်ႇပၼ်ၸိုဝ်ႈၼႆႉ တေဝႃႈႁိုဝ် ၼႆ ၶိင်းၵေႃႈၶႂ်ႈမေႃတၢင်ႇဝႆႉၵေႃႈ ၶႃၽူဝ်မေးၵေႃႈဢုပ်ႇၵၼ်ၼေႃႈ။ သူဢႃႈ တၢင်ႇပၼ်ၸိုဝ်ႈ တၢင်ႇပၼ်ၸိုဝ်ႈလုၵ်ႈၸၢႆးဢွၼ်ႇႁၢႆႉလႄႈ သူၵေႃႈႁၢင်ႈလီၼႃႇလူး ၶႅမ်ႉၼႃႇ။ တၢင်ႇၵေႃႈတၢင်ႇ လႆႈလိူၼ်ၼိုင်ႈၼႆႉ ပၼ်ၸိုဝ်ႈယဝ်ႉၼေႃႈ။ ပၼ် ပၼ် ၵူၼ်းမီးၸိုဝ်ႈၼႆႉ ၵူၼ်းငိူဝ်ႈဝႆႉသူၵေႃႈ ၼင်ႇႁိုဝ်မီးၸိုဝ်ႈသူ ပေႃးထွမ်ႇလီၼႃႇ။ လုၵ်ႈၸၢႆးႁဝ်းၼႆႉ တၢင်ႇပၼ်ၸိုဝ်ႈဝႃႈ ပုတ်ႉထၵုသလၽၼႆလီ သူၶႂ်ႈႁူႉ ဢီႈသင်ၵေႃႈ ပုတ်ႉထၵုသလၽ။ ႁၢမ်းႁူႉတီႈပွင်ႇသူဝႃႈႁိုဝ်ဢႃႈ။ ပုတ်ႉထၼႆႉ ပဵၼ်လုၵ်ႈႁဝ်း၊ ၵုသၼႆႉ ပဵၼ်ၵုသူဝ်ႇ၊ လၽၼႆႉ မၼ်းယႂ်ႇမႃး ႁႂ်ႈမီးလၢပ်ႈ။ လုၵ်ႈႁဝ်း ႁႂ်ႈမီးၵုသူဝ်ႇ ႁႂ်ႈမီးလၢပ်ႈၼႆႉ ပုတ်ႉထၵုသလၽၼႆႉ။ ဢေႃႈ သႃႇထု။ ႁဝ်းၵေႃႈဢမ်ႇတွၼ်ႈႁူႉဢေႇပွၵ်ႈ တၢင်ႇၸိုဝ်ႈလုၵ်ႈၼႆႉ ဝၼ်းၼၼ်ႉၼႆႉ။ လုၵ်ႈၸၢႆးဢိူၺ်း လီလိူဝ်သုတ်းၵေး ပေႃႈလႃႈၽေးတၢင်ႇမႅင်ႇ ပေႃးလုၵ်ႈၵဝ်ယႂ်ႇမႃး မေႃၽုၺ်ႇလၢၼ်ႉၽုၺ်ႇသႅင် ပဵၼ်ၸသထေး ႁဵတ်းၼႆၼေႃႈ။ ၵမ်းၼႆႉ ၵျႃႉယဝ်ႉ ၵျႃႉယဝ်ႉ လုၵ်ႈၼၢႆးထဝ်ႈၵေႃႈ ႁၢင်ႈလီၼႃႇလိူဝ်တွၼ်း ၶၢဝ်ႇလီ ၶၢဝ်ႇလီၽိူၵ်ႇၸွၼ်ႇငွၼ်းငၢႆႈ။ လုၵ်ႈဢိူၺ်း ၵဝ်မွင်းလုၵ်ႈၵဝ်ယႂ်ႇၼႃႇယဝ်ႉ ပေႃႈသူတၢင်ႇပၼ်ၸိုဝ်ႈဝႃႈ ပုတ်ႉထၵုသလၽ မီးလၢပ်ႈမႃး ၼႆလႃႈ။ ဢလွင်းႁဝ်းၵေႃႈ ယႂ်ႇမႃး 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 လႆႈပီပၢႆ 2 ပီ တေလႆႈၼၢႆးသမ်ႉမၢၼ်ႈထႅင်ႈဢႃႈမႆႈ ၼၢႆးမၢၼ်ႈထႅင်ႈ ဢေႃႈ မၢၼ်ႈထႅင်ႈလူး ၵဝ်ၼႆႉ မၢၼ်ႈထႅင်ႈဢႃႈ ၶဝ်မွၵ်ႇၽူဝ်ဢႃႈ ဝႆႉၸၢႆးဢႃႈ ယင်း ဝၢႆးမႃးလႆႈပီပၢႆၵေႃႈ တႃႇတေတၢႆလႃႈ သူၶႂ်ႈႁူႉ တၢႆယင်း ၸွမ်းမၢၼ်ႈထႅင်ႈႁိုဝ်လႃႈ။ မၢၼ်ႈၵေႃႈယဝ်ႉလေႃႈ မၢၼ်ႈမိူဝ်ႈၼႆႉ ၵိူတ်ႇမိူဝ်ႈၽူႈၵူၼ်းမီးလုၵ်ႈဢႃႈ ၵူၼ်းယိင်းဢႃႈ သူၶႂ်ႈႁူႉ။ ပေႃးဢၼ်ၵဝ်ဝႆႉၵႂၢမ်းသထုၸၢမ်ႇပိူၼ်ႈ ၸႂ်ႈတႄႉၸႂ်ႈၼႃႇ ၵမ်းၵမ်းၵိူတ်ႇမႃးတီႈႁိူၼ်းႁဝ်းၵႅပ်ႈၵႂႃႇယူႇ ႁိူၼ်းၵႅပ်ႈသူၼ်ၵေႃႈလႃႈ ႁိူၼ်းႁဝ်းၼႆႉဢမ်ႇၵႅပ်ႈဢႃႈ ပဵၼ်မၼ်းပွတ်းၸႃႉႁႃႉ ၽၢၵ်ႇမၼ်းလဵၵ်ႉ ၽၢၵ်ႇမၼ်းၵဵမ်ႇၸႃႉႁႃႉ ပိူၼ်ႈဝႃႈႁိူၼ်းၵႅပ်ႈ ပိူၼ်ႈဝႃႈႁိူၼ်းပေပွတ်းဝႃႈၼႆ ႁိူၼ်းပေပွတ်းၽၢၵ်ႇၵဵမ်ႇၼႆဝႃႈ ပိူၼ်ႈဝႃႈႁိူၼ်းၵႅပ်ႈ ဢေႃႈ ႁိူၼ်းႁဝ်းၼႆႉ ဢမ်ႇၸႂ်ႈႁိူၼ်းၵႅပ်ႈၼေႃႈ ဢမ်ႇၸႂ်ႈ ပေမၼ်းပွတ်း ၽၢၵ်ႇမၼ်းၵဵမ်ႇ ဝႃႈၼႆၵေႃႈ မၢၼ်ႈၼႆႉ မၢၼ်ႈလႆႈ 10 လိူၼ် ၵိူတ်ႇမႃးပဵၼ်မႄႈယိင်းဢွၼ်ႇ ဢလူဝ်း ႁၢင်ႈလီၼႃႇ ဢလူဝ်း ၸူမ်းၸူမ်းသိူဝ်းသိူဝ်း လုၵ်ႈၸၢႆးဢွၼ်ႇၵေႃႈလႆႈ 2 ၶူပ်ႇၼေႃႈ လုၵ်ႈယိင်းဢွၼ်ႇၵေႃႈ ၵိူတ်ႇမႃးၵမ်းလဵဝ်ၼေႃႈ ၵိူတ်ႇယဝ်ႉ လႆႈဢွမ်ႇၽႆးလႆႈလိူၼ်ၼိုင်ႈယဝ်ႉ ဢွၵ်ႇမႃးတၢင်ႇၸိုဝ်ႈၵမ်းၼႆႉ ၵမ်းၼႆႉ တၢင်ႇပၼ်ၸိုဝ်ႈလုၵ်ႈယိင်းလႃႈသူ ၵဝ်တၢင်ႇၸိုဝ်ႈလုၵ်ႈၸၢႆးဢဝ်လူး ပဵၼ်ႁႃႁဝ်းလႆႈတၢင်ႇၸိုဝ်ႈလုၵ်ႈယိင်းႁဝ်းၵႃႈ ဝႃႈၵႃႈၵေႃႈ ဝႃႈတႃႉ ဝႃႈၵႃႈတူဝ်ၵေႃႈဢမ်ႇသႂ် ၽိဝ်မႂ်ယွင်ႈယွင်ႈ လုၵ်ႈၵဝ်တွင်းၸိုဝ်ႈမၢၼ်ႇ ၵမ်းၼႆႉ မႄႈတေၽၢၼ်ႇပၼ်လုၵ်ႈၼၢင်းယိင်း ႁဝ်းဝႃႈသႅင်ၼေႃႇၸွႆႉမွႆႈတႄႉၼႃႇ ဝႃႈသီႇၶျႃႇပၼ်ၸိုဝ်ႈၼၢင်းၵဝ် ႁႂ်ႈတွင်းလွႆးလွႆး ယႃႇမီးမႅဝ်း ယႃႇမီးမဝ်းလႄႈမႄႈၼႆ တၢင်ႇပိူၼ်ႈၸိုဝ်ႈလုၵ်ႈဝႃႈ ၼၢင်းသႅင်ၼေႃႇၸွႆႉဝႃႈ ႁႄႉၼေႃႈ။ ၼၢင်းသႅင်ၼေႃႇၸွႆႉၵေႃႈ မွႆႈၵဝ် ယႂ်ႇမႃးၵူႈဝၼ်းၵူႈဝၼ်း ႁၢင်ႈလီၽၢင်ထုၵ်ႇမႃး ယႂ်ႇမႃး ယႂ်ႇမႃး ဢူဝ်း ၸႂ်ယဵၼ်ၸႂ်ငႄႈ ယႂ်ႇမႃးယူႇလီပီးထုၵ်ႇမႃး ယႂ်ႇမႃးတဵၵ်းတဵၵ်း လုၵ်ႈမၼ်းၼႃႇ ပေႃးၵွင်ႉလႆႈ 3 ၶူပ်ႇ ၵွင်ႉလႆႈၶူပ်ႇ ၵွင်ႉလႆႈ 4 ၶူပ်ႇ ၵွင်ႉလႆႈ 2 ၶူပ်ႇမႃး ၸမ်မႃးတီႈၵွင်ႉလႆႈ 5 ၶူပ်ႇ ၵွင်ႉလႆႈ 3 ၶူပ်ႇမႃး လမ်မႃး လမ်ၵၼ်မႃး လမ်ၵၼ်မႃး လမ်ၵၼ်ၵႂႃႇ လမ်ၵၼ်မႃး ပီႈဢၢႆႈယႂ်ႇလႅၼ်ႈၵႂႃႇတၢင်း ၼွင်ႉလမ်ၸွမ်းလင် ယႂ်ႇၵႂႃႇယႂ်ႇမႃး ယႂ်ႇၵႂႃႇယႂ်ႇမႃး ပုတ်ႉထၵုသလၽ ပေႃႈမႄႈမေႃသင်မေႃသွၼ် ပေႃႈမႄႈမေႃသွၼ် မေႃသွၼ် မေႃသင်ႇ မေႃဝႃႈ လုၵ်ႈၵေႃႈမေႃထွမ်ႇမေႃတွင်း မဵဝ်းဢလွင်းၶဝ်ၸဝ်ႈၼႆႉ ဢမ်ႇလႆႈပွင်ႉႁႅင်း ဢမ်ႇလႆႈလႃႇႁႅင်း ဢမ်ႇလႆႈမေႃႁႅင်း။ မဵဝ်းလုၵ်ႈႁၵ်ႉဢၼ်ဝႃႈၼႆႉ မၼ်းထွမ်ႇ မေႃထွမ်ႇၵႂၢမ်းလၢတ်ႈ၊ ဢၼ်မဵဝ်းလုၵ်ႈမျၢတ်ႈၼႆႉ မေႃထွမ်ႇၵႂၢမ်းသွၼ်။ ပေႃႈမႄႈဢွၼ်လီဢွၼ်တၢင်းၵေႃႈလီၵႂႃႇ၊ ပေႃႈမႄႈမေႃလႃႇၵေႃႈ လုၵ်ႈၶဝ်မေႃယိူင်ႈၸွမ်းၼေႃႈ။ ပေႃႈမႄႈၶဝ်မေႃလၢတ်ႈဢွမ်ဢွမ်ၵေႃႈ လုၵ်ႈမၼ်းၼႃႇမေႃထွမ်ႇၼႃႇ၊ ပေႃးဢမ်ႇတၼ်းၵႂႃႇဢမ်ႇပၼ်ၵႂႃႇ၊ ပေႃးဢမ်ႇတၼ်းပႆဢမ်ႇပၼ်ပႆ။ လုၵ်ႈဢိူၺ်းၼႆ ပေႃးမီးလုၵ်ႈယွၼ်းၵႂႃႇ မႄႈ လုၵ်ႈယိင်းၵႂႃႇၸွမ်း လုၵ်ႈၸၢႆးၵႂႃႇၸွမ်း၊ ယႃႇၵႂႃႇ ယႃႇၵႂႃႇ လုၵ်ႈၶမ်းမႄႈဢိူၺ်း လုၵ်ႈၸႂ်ငႄႈဢွၼ်ႇသွင်ၵူၼ်း သဝ်းသေႁိူၼ်းယေး ဢွၼ်ႇလင်မူၼ်းၵၼ်ၼႆ ယႃႇၵႂႃႇၸွမ်းၶႂ်ႈႁႃႉၼႃႇၼႆ ပေႃႈၶဝ်မႄႈၶဝ်ၵၢင်လႂ်ၵေႃႈ ၵမ်ႉၵႂႃႇၸွမ်းၶႂ်ႈၼေႃႈ။ ၵူၼ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈၸိူင်ႉၼၼ်။ ပေႃးလုၵ်ႈၶဝ်ယွၼ်းၵႂႃႇၸွမ်းၼႆ ၵႂႃႇတူၺ်းၼႆ မၼ်းၵေႃႈႁႅမ်တၢႆပႅတ်ႈလႄႈ ပေႃႉတၢႆပႅတ်ႈလႄႈ မၼ်းၶႂ်ႈၺႃး မၼ်းၶႂ်ႈၺႃးၸိူင်ႉၼၼ်ၸိူင်ႉၼႆဢႃႈၼႆ။ မၼ်းၶႂ်ႈၵႂႃႇတူၺ်းလူးၼႆ ၶဝ်ႁႅမ်ပႅတ်ႈလႄႈ ပေႃႉပႅတ်ႈလႄႈၼႆၼႃႇ။ ၶဝ်ယႂ်ႇမႃးၵေႃႈ သမ်ႉပေႃးပေႃႈမႄႈၶဝ်မေႃသွၼ်ၼေႃႈ ပေႃးလုၵ်ႈၶဝ်ၶိုၼ်းၵိူတ်ႇမႃး ၽႅင်မူၵ်ႉဢၼ်ပဵၼ်လၢၼ်ၵေႃႈ ပေႃႈမႄႈၵေႃႈ သမ်ႉမီးၵႂၢမ်းဝၢၼ်ၼေႃႈၼေႃႈ သမ်ႉၶိုၼ်းသိုပ်ႇၵႂၢမ်းပေႃႈမႄႈၶဝ်ၶိုၼ်းဝႃႈထႅင်ႈၼႆ။ တွင်းဝႃႈ လေႃးၵသင်ႇၶႃႇရၼႆႉ ၽႂ်မေႃလၢတ်ႈၵေႃႈ မေႃလၢတ်ႈတိၵ်းတိၵ်း၊ မေႃသွၼ်လုၵ်ႈ မေႃသွၼ်လုၵ်ႈသွၼ်လၢၼ်၊ မေႃသွၼ်လုၵ်ႈ ႁႂ်ႈမေႃထွမ်ႇၵႂၢမ်းဝၢၼ်၊ မေႃသွၼ်လၢၼ် ႁႂ်ႈမေႃထွမ်ႇၵႂၢမ်းၵိၼ်ငႄႈ ၼေႃႈ။ ၵူၼ်းၼေႃႈ ဢမ်ႇထွမ်ႇၵႂၢမ်းပေႃႈၵႂၢမ်းမႄႈ ဢမ်ႇထွမ်ႇၵႂၢမ်းသင်လူးၼေႃႈ၊ ႁႂ်ႈလႆႈမေႃထွမ်ႇၵႂၢမ်းပေႃႈၵႂၢမ်းမႄႈဢွၼ်တၢင်း ၼႆလႄႈ ၵမ်းၼႆႉ ၶႃသွင်ၸဝ်ႈဢၼ်ၼၼ်ႉ ယႂ်ႇမႃး ယႂ်ႇမႃး ဝႃႈယႂ်ႇမႃး ယႂ်ႇမႃး ၵမ်းၼႆႉ ဢွၼ်ၵၼ်ၵမ်သိၼ်ႁႃႈ။ ၼွင်ႉၵေႃႈ ဢမ်ႇဢဝ်ပၼ်ၸၵ်းၶႆႇ ဢမ်ႇဢဝ်ၸၵ်းၶႆႇၼႃး၊ ပီႈယႂ်ႇမႃးၵေႃႈ ဢမ်ႇဢဝ်ၼူ ႁႂ်ႈဢီးလူသတ်ႉတဝႃႇ။ ပေႃးဢဝ်ပိူၼ်ႈတၢႆၵႂႃႇ ႁႂ်ႈမိူၼ်ၼင်ႇႁဝ်းတၢႆ၊ ႁႂ်ႈသေလၢႆၵၼ် မိူၼ်ၼင်ႇႁဝ်းၶွႆႈ။ ယႃႇပေဢဝ်ၶွင်ပိူၼ်ႈတၢႆ၊ ယႃႇပေဢဝ်သၢႆၸႂ်ပိူၼ်ႈၶၢတ်ႇ။ ပေႃးၶႂ်ႈၵိၼ်ၼိူဝ်ႉၵႃႈၼႂ်းၵၢတ်ႇ ပိူၼ်ႈၶၢႆၼမ်ၵျႃႉၵျႃႉ ၼႆဝႃႈလႃႇ။ တေႃးသ ယႃႇႁႂ်ႈပေႃးမီး ႁႂ်ႈသီးၸႂ်ၶၼ်ႇထီႇ ၼႆဝႃႈ။ လုၵ်ႈၸၢႆးၶဝ်ၵေႃႈ မေႃၸွမ်းပီႈဢၢႆႈ လဵၼ်ႈၼွင်ႉယိင်းၵေႃႈ ႁွမ်းၼင်ႇၵႂၢမ်းပေႃႈမႄႈ သွၼ်ငႄႈသွၼ်ယဵၼ် ဢမ်ႇလႆႈၶဵၼ် ဢမ်ႇလႆႈယၵ်း လၵ်းၸွမ်းမႃး ပေႃႈမႄႈၶဝ်သွၼ်တႄႉယဝ်ႉ။ ၵမ်းၼႆႉ လုၵ်ႈယိင်းဢွၼ်ႇၼႆႉ လႆႈ 5 ၶူပ်ႇ၊ လုၵ်ႈၸၢႆးၼႆႉ တေလႆႈ 7 ၶူပ်ႇယဝ်ႉ။ ၵမ်းၼႆႉ သမ်ႉမႅၼ်ႈၶၢဝ်းမႆႈ ၶၢဝ်း သမ်ႉမႅၼ်ႈၶၢဝ်းၾႆးမႆႈပႃႇ ပေႃႈမႄႈၶဝ် သမ်ႉတေၵႂႃႇႁႃမွၵ်ႇပဝ်း မွၵ်ႇၵေႃႇ မွၵ်ႇတေႃးၼႃႉ မွၵ်ႇၶႆႇမွၵ်ႈ တေၵႂႃႇႁႃသွၵ်ႈၼႂ်းထိူၼ်ႇၼႂ်းၶိူဝ်း။ မိူဝ်ႈၼႂ်ၼၼ်ႉ ပေႃႈမႄႈၶဝ် ဢွၼ်လုၵ်ႈၶဝ် ၵိၼ်ၶဝ်ႈတဵမ်ၸဝ်ႉ၊ ပေႃးၵိၼ်ယဝ်ႉၵေႃႈ ဢွၼ်ၵၼ်သင်ႇလုၵ်ႈသွင်ၶႃၼၼ်ႉယဝ်ႉၼေႃႈ။ သင်ႇဝႆႉလုၵ်ႈသွင်ၶႃ။ ဢၢႆႈဢိူၺ်း ဢၢႆႈဢိူၺ်း တွင်းၵေႃႈတွင်းတႃႉ၊ ပေႃႈတေသင်ႇပၼ်လုၵ်ႈတွင်းယွင်းပႆယႂ်ႇ။ ၵမ်းၼႆႉ ႁႃးတေၵႂႃႇႁႃသွၵ်ႈ မွၵ်ႇၵေႃႇမွၵ်ႇပဝ်း ဢၼ်ပေႃႇမႂ်ႇမႂ်ႇ မီးတီႈလွႆတွၼ်း။ ယူႇၵေႃႈယူႇၵွၼ်ႇ ၸၢႆးဢွၼ်ႇဢိူၺ်း၊ ပႂ်ႉႁိူၼ်းပေႃႈဢေႇ ၽႂ်တေႃႇပေႃႈပေႃးမႃး။ ၵဝ်ဢဝ်ဝႆႉ ႁႃၶိူဝ်းမႄႈသူ တေပႆႁႃလူင်းၼႃးပႃႇၵုင်းၶႃထိူၼ်ႇၵၢင်၊ တေၵႂႃႇႁႃမွၵ်ႇႁႃမၢၵ်ႇမႃးၵွၼ်ႇ။ လုၵ်ႈဢိူၺ်းၼႃႈ၊ ပေႃႈတေၵႂႃႇယဝ်ႉ ၼႆၵေႃႈ မႄႈသင်ႇပၼ်ယဝ်ႉ။ ၵမ်းၼႆႉ ၼၢႆးၵေႃႈ သင်ႇလုၵ်ႈယိင်းမၼ်းဝႃႈ ဝႃႈၵႃႈတေႃႇၵူမ်ႈၼွၼ်းဢိူဝ်ႈ၊ ဝႃႈၵႃႈတေႃႇၵူမ်ႈၼွၼ်းဢိူဝ်ႈ၊ လီ လုၵ်ႈယိင်းႁူႉၵႂၢမ်းၵူၼ်းမႄႈသင်ႇ။ ၵမ်းၼႆႉ ထွမ်ႇၼႃႈ ထွမ်ႇၼႃႈ၊ ပီႈမႄႈတေၵႂႃႇႁႃမွၵ်ႇၵေႃႇမွၵ်ႇပဝ်း ဢၼ်လဝ်ႈတႄႉၼင်ႇဝႃႈ ဢေႇ ထၢင်ႇဢဝ်ၶဝ်ႈၽႅဝ်ႁိူၼ်းဢဝ်ၼႃႈ။ ၵွႆးၵႃႈ ဝၢႆးႁႃပေႃႈသူၵႂႃႇယဝ်ႉ ယႃႇပေၵႂႃႇလႄႇႁိူၼ်းပိူၼ်ႈတႄႉၼင်ႇဝႃႈ၊ ယႃႇပေၵႂႃႇလဵၼ်ႈၸွမ်းပၢင်ႇၵႆယၢၼ်လူး။ သဝ်းသေႁိူၼ်းႁေယူႇ ဝၼ်းပၢၼ်ယႃႇပၢႆႈ။ ဝႃႈၵႃႈ တူဝ်ၵူမ်သေ လုၵ်ႈသႅင်ဢေႇ ထွင်ႇၵႃႈမႄႈလီငၢမ်း မႄႈသွၼ်မွၵ်ႇ။ ၵွႆးၵႃႈ ၵမ်းၼႆႉ သွၼ်ယဝ်ႉ ယႃႇပေၵႂႃႇလႄႇ တၢင်းတူၵ်းလႄႈတၢင်းဢွၵ်ႇ တွင်းဝႆႉသေၵမ်း သႅင်ယွတ်ႈၼွၼ်းၶမ်း။ ဝႃႈၵႃႈ သႅင်ၼေႃႇၸွႆႉဢိူဝ်ႈ ၸွႆႉႁွႆႈ ႁၢင်ႈယၢင်းၵႅၼ်ႇၵွႆသႂ်။ ပေႃးပေႃႈဢမ်ႇမီးႁိူၼ်း မႄႈဢမ်ႇမီးႁိူၼ်း ၶိုဝ်းပီႈၼွင်ႉ ယႃႇၸူဝ်းၵႂႃႇႁိူၼ်းၽႂ်၊ ယႃႇပေၸူဝ်းၵၼ်ၵႂႃႇႁိူၼ်းၽႂ် တွင်းၵႂၢမ်းမႄႈသွၼ်သင်လႃႇၼႃႇၼႆ။ လုၵ်ႈယိင်းဢွၼ်ႇၵေႃႈ ဢေႃႈ ၸူဝ်းမိူဝ်ႈမႄႈဢိူဝ်ႈ၊ ပေႃးမႄႈႁဝ်းၵႂႃႇလႆႈမွၵ်ႇမႃး လုၵ်ႈယိင်းပႂ်ႉဢဝ်ပၵ်းၼႂ်းၼိူဝ်ႁူဝ်ၼေႃႈ။ ပေႃးမႄႈႁဝ်းၵႂႃႇလႆႈမႃးၼႆ လုၵ်ႈယိင်းပႂ်ႉဢဝ် ႁဵတ်းပွႆးတိင်ႇမူင်းၶႅင်ႇၶႅင်ႇ လုၵ်ႈတေပႂ်ႉပႂ်ႉသၢႆတၢင်း ပႂ်ႉမုင်ႈတၢင်းမႄႈႁဝ်းပေႃးမႃးဢေႃႈ။ ယူႇၼႃႈ ယူႇၼႃႈ။ တေဝႃႈၶဝ်ႈၵေႃႈ ႁုင်ဝႆႉ မီးယူႇၼႂ်းမေႃႈလူးမေႃႈ။ ၶႃႈပေႃႈသူၵေႃႈ ဢမ်ႇဢဝ်ၵႂႃႇ မိူဝ်ႈၼႆႉ ဝႆႉပၼ်ၶိူဝ်းပီႈၼွင်ႉတၢင်းမေႃႈၼႃႇ ၼႆလႄႈ ၶဝ်ႈၽၵ်းၵွၼ်ႇၵေႃႈ ႁဵတ်းဝႆႉပၼ်ယဝ်ႉၼေႃႈ။ ၵမ်းၼႆႉ ၵႂႃႇ ပေႃႈၶဝ်ၶိုၼ်းဝၢႆႇမႃးဝႃႈ ၸၢႆးဢိူၺ်း ၸၢႆးဢိူၺ်း ၼႆႉ တေႃႇႁႃးမႃးၶမ်ႈၸူဝ်ႈၼၼ်ႉ မေႃယူႇမေႃၵိၼ် ယႃႇၶုတ်းလိၼ်ဢဝ်ၶဵတ်ႇ ယႃႇပေဢဝ်ၸၵ်းၶႆႇၼႃး တေႃႇႁႃးမႃး ယႃႇပေမိူၵ်ႈ ၶိူဝ်းၵေႃႈ ယႃႇပေႁဵတ်းႁၢႆႉၼႃႇ။ ႁႃးပီႈၼွင်ႉ ႁဵတ်းၵူတ်ႉၶႃႈ မူတ်ႉၵေႃႈဢမ်ႇဢဝ်တၢႆ ပေႃႈဢိူၺ်း။ ပႆတေႃႇပေႃႈမႃး ၸၵ်းၶႆႇၼႃးၵေႃႈဢမ်ႇၸွႆႈၶႃႈ။ ႁႃးတေယူႇလီၵိၼ်လီဢေႃႈ။ ႁႃးတေဢမ်ႇဢဝ်ၼူဢဝ်မီး ဢမ်ႇဢဝ်ၼူဢဝ်မူတ်ႉဢဝ်မႅင်းဢေႃႈ ႁႃးဢမ်ႇဢဝ်ႁင်ၶႃႈ။ လီဢဝ်မႃး ႁဝ်းၵေႃႈသွၼ်ႁူဝ်ၵူႈဝၼ်းမေႃႈ ၵႂႃႇ ၵမ်းၼႆႉ ၶႃၽူဝ်မေးၵေႃႈ ၶဝ်ႈထိူၼ်ႇၶိုၼ်ႈလွႆၵႂႃႇယဝ်ႉဢႃႈ ၼေႃႈ။ ၵႂႃႇၵႆၼႃႇ ၵွႆးၵႃႈၵွႆးဢမ်ႇၺႃး ၵွႆးၵႃႈၵွႆးဢမ်ႇမီး ၵွႆးၶိုၼ်ႈလွႆၵွႆးဢမ်ႇၺႃးသင်။ ပေႃးတူၺ်းၵႂႃႇ သမ်ႉႁၼ်လီ ႁၼ်ႁၢင်ႈလီယူႇ မီးတၢင်းၼႃႈ။ ပေႃးဝႃႈၵႂႃႇၽႅဝ်ၵႂႃႇတူၼ်ႈမၼ်း ၸင်ႇသမ်ႉဢမ်ႇပွင်ႇ ၸင်ႇသမ်ႉဢမ်ႇပူင်ႇဢမ်ႇမီး။ ပေႃးယူႇၵႆၵႆတူၺ်း သမ်ႉပေႃးလႅင်လိူဝ်ၵႂႃႇသဵင်ႈ။ ပေႃးၶႃၵႂႃႇၸွမ်းငဝ်းႁႅၼ်တူၺ်း သမ်ႉမီးသင် မီးၼိုင်ႈၶူဝ်းၼိုင်ႈၶႅမ်ႉ မၼ်းၵွႆး သွၵ်ႈ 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 ၵႂႃႇ ၵႂႃႇ။ ႁူဝ်း မၼ်းႁိုဝ်ၸႂ်ႈၸိူင်ႉၼၼ်ၼႃႇ။ ၵမ်းၼႆႉ တႆႇသၼ်လူင်းႁူၺ်ႈၶိုၼ်ႈလွႆ တႆႇသၼ်လူင်းႁူၺ်ႈၶိုၼ်ႈလွႆ ၵႂႃႇတီႈၵေႃႈၼႃႇ တႅမ်ႇသုင် တုမ်ႇသႅင် ၶိုၼ်ႈၵူင်းလူင်းၵွင်း ၶိုၼ်ႈၵွင်းလူင်းၵူင်း တူၺ်း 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 တူၺ်းတၢင်းဢႃႈ မၼ်းတူၺ်းတၢင်း တွၵ်ႇဢႃႈ တၢင်းဢွၵ်ႇတူၺ်းဢႃႈ တူၺ်းတၢင်းၶဝ်ႈထိူၼ်ႇဝႆႉဢႃႈ။ ၵၢင်ဢဝ်ၵမ်းၼႆႉ ၵၢင်ဝၼ်းၸၢႆးမႃး ၸမ်ၶၢဝ်းမိူဝ်း ဢမ်ႇလႆႈမွၵ်ႇၵၼ်ၵေႃႈ မိူဝ်းဢဝ်ႁႃး မိူဝ်းဢဝ်ႁႃး ၽိူဝ်ႇမႃးၸဵၼ်းၸၢႆး တၢင်းမိူဝ်းဢမ်ႇပွၵ်ႈဢဝ်ၼႃႇၼေႃႈ မိူဝ်း ဢမ်ႇႁၼ်ဢႃႈ ႁူဝ်ၵေႃႈဢမ်ႇႁၼ်တၢင်း မဵင်းၵေႃႈဢမ်ႇႁၼ်ဢႃႈ တႃႇတေပွၵ်ႈၶိုၼ်းမႃးတၢင်းလင်ၼႆႉ ၵၢင်ဝႃႈၵၢင် ၵၢင်ဝႃႈၵၢင်ဢႃႈ။ ၶႃႈဝႃႈ သူဢႃႈ ၼႆဝႃႈ မေးဝႃႈ ႁႃးဢမ်ႇၵၢင်တၢင်း ၼႆႉ ႁႃးတေမိူဝ်းတၢင်းလႂ် သူဝႃႈ။ ၵဝ်ၵေႃႈဢမ်ႇႁူႉဢိတ်းမႃး မိူဝ်ႈႁႃးမႃး ဢမ်ႇတူၺ်းပႃႇလဝ်ႈပႃႇၶႃး မေႃႈႁဵၼ်းတူၺ်းပၢႆမႆႉပၢႆတွၵ်ႇဢိူဝ်ႈလႄႈ တၢင်းဢွၵ်ႇဢမ်ႇတူၺ်း တူၺ်းတၢင်းၶဝ်ႈဢိူဝ်ႈၼႃႇ။ တီႈႁိုဝ်လႃႇ တီႈႁိုဝ်ၸၢင်ႈႁူႉတၢင်းမိူဝ်းလႃႇ သူဝႃႈ။ ၵဝ်ၵေႃႈယိၼ်းပိူၼ်ႈဝႃႈတႄႉ ၵူၺ်းၵႃႈ ၵူၼ်းလၵ်းလႅၼ် ၵူၼ်းငိူဝ်ႈႁူ ပိၼ်ႈသိူဝ်ႈပိၼ်ႈၶူဝ်းၼႆဝႃႈ ႁႃးပိၼ်ႈတူၺ်း ပိၼ်ႈလႄႈ မေးမၼ်းတႄႉ ပိၼ်ႈသိၼ်ႁေ ပိၼ်ႈသိူဝ်ႁေ ဢဝ်တၢင်းၼႂ်းႁဵတ်းတၢင်းၼွၵ်ႈ ဢဝ်ႁူဝ်လွင်ႈတၢင်းတႂ်ႈ။ ႁူဝ်မၼ်းၼႃႇ သိူဝ်တႄႉ ၸၢင်ႈပိၼ်ႈမႃး ပိၼ်ႈၵူၼ်း ၸၢင်ႈၼိုင်ႈဢႃႈ ၵမ်းၼႆႉ ၸၢင်ႈပိၼ်ႈၵူၼ်းၼၼ်ႉ ၸၢင်ႈၼိုင်ႈ။ ပေႃးသွင်ၶႃမႃးသႂ်ႇၶႃလဵဝ် သမ်ႉၶဝ်ႈ၊ ပေႃးမႃးယဝ်ႉသွင်ၽၢႆႇ သမ်ႉၸၼ်ၶိုၼ်ႈလႆႈ။ ၼႆၼႆ ၵမ်ႇၸၢင်ႈမိူဝ်းၵႂႃႇယဝ်ႉ ၵမ်ႇၸၢင်ႈပိၼ်ႈမူႇ ထိုင်မႄႈ ပေႃးသူၸၢင်ႈပိၼ်ႈၵေႃႈ သူတွင်းၵွႆးသူလႃႈ၊ ၵဝ်ၼႆႉ မိူဝ်းၸွမ်းလင်သူၼႆဝႃႈ။ ၼိုင်ႈႁဵတ်းၵေႃႈႁဵတ်းၼၼ်ၼႃႇ၊ ပေႃးၽီႁၼ်ၵေႃႈ ၽီၶူဝ်ႁႃႉၼႆဝႃႈ။ သူဢမ်ႇၸၢင်ႈပိၼ်ႈလႃးလႃးၵေႃႈ ၶိုၼ်းၼိုင်ႈမိူၼ်ၵဝ်ႇႁႂ်ႈလႄႈၼႆဝႃႈ။ မႂ်း မႃးႁႃႉ ၼၢႆးၵေႃႈ ၸႂ်ႉၽူဝ်ၶိုၼ်းၼိုင်ႈမိူၼ်ၵဝ်ႇဢဝ်ၼေႃႈ။ ဝႃႈၵေႃႈဝႆႉ ဝႃႈၶႃမိူဝ်းဝႃႈ ဢမ်ႇၸႂ်ႈယဝ်ႉလူး၊ ၶဝ်ႈထိူၼ်ႇၶဝ်ႈၶိူဝ်းၵႂႃႇၵႆၼႃႇ၊ ၵၢင်ဝၼ်းပေႃးတူၵ်း မုၵ်ႉဝၼ်းပေႃးႁၢႆ သၢႆလိူၼ်ပေႃးလႅင်းယဝ်ႉ ၽၢၼ်ၵႅင်ပေႃးၵူၵ်း မူၺ်ၽွင်ပေႃးတူၵ်း ဝၢင်းတေလွႆၵပႃႇဝႃႈ။ ဝႆႉတၢင်းၵႂႃႇသွင်ထဝ်ႈ ၶဝ်ႈသိုဝ်ႈဢရိယသၢမ်ႁူၺ်ႇလူင်လႃႈ ၵႆဝၢၼ်ႈၵႆမိူင်း ၽႅဝ်တီႈလွႆတပ်ႉၶုင်ၶိူင်ႈၼႆႉ ၵႆၼႃႇ။ ၵႂႃႇၽႅဝ်ၵၼ်ၼၼ်ႉၼႆႉ ႁူၺ်ႈၼၼ်ႉမၼ်းၵႄႇ ထိူၼ်ႇၼၼ်ႉမၼ်းၵႄႇ လွႆၼၼ်ႉမၼ်းၵႄႇၼႃႇ။ တွင်ၸိုင်ၼႆႉ ႁူမ်ႇသၢမ်ႁူၺ်ႈဝႃႈ။ တွင်ၵူၺ်ႈၼႆႉ ႁူမ်ႇသၢမ်ၵုင်းဝႃႈ။ ၽိူဝ်ႇမႆႉႁူင်းၼႆႉ ႁူမ်ႇသၢမ်ဝၢၼ်ႈဝႃႈ။ ၽိူဝ်ႇတွင်သၢၼ်မႃး ႁူမ်ႇသၢမ်ႁိူၼ်းဝႃႈ။ ၵၢင်ဝၼ်းၵေႃႈ ၸိူဝ်းၼၼ်ႉ လပ်းသိင်ႇယဝ်ႉ။ ဢမ်ႇၸၢင်ႈၵႂႃႇယဝ်ႉ ဢမ်ႇၸၢင်ႈၵႂႃႇယဝ်ႉ ႁဵတ်းၵမ်းၼႆႉ ဢမ်ႇၸၢင်ႈၵႂႃႇလႄႈ ၶႃႈၵေႃႈ ဢမ်ႇၸၢင်ႈဝႃႈႁိုဝ်ၼေႃႈ။ ၶဝ်ႈဝၼ်းဢမ်ႇၺႃးသင် ၶဝ်ႈၶမ်ႈပႆႇဝႃႈ ၶဝ်ႈဝၼ်းၶႅၼ်းဢမ်ႇၺႃး ဢမ်ႇပႃးမႃးလူး ဝႆႉပၼ်လုၵ်ႈၶႃမူတ်းယဝ်ႉလူး။ ၵမ်းၼႆႉ ၶမ်ႈမႃးၼႆႉ ၼူၵ်ႉၶေႃႇပီႈၸိူဝ်း ဢၼ်ၼူၵ်ႉၼႃႉၶေႃႇ ၼႃႉၶွၼ်ႇၵေႃႈ ႁွင်ႉမႃး တၢင်းၵႂၢမ်းၸၢင်ႈသဵၼ်ႈၸႃႉ ၵမ်းၼႆႉ ႁၼ်ၼွၼ်းၼႆၵွၼ်ႇၼႃႈ ၶိုၼ်းၼႆႉၼၢႆးဢိူၺ်း ႁွင်ႉၵၼ်ၼွၼ်းၼႆၵွၼ်ႇၼႃႈ ပေႃးႁၢမ်းၼွၼ်းၼႆ မိူဝ်ႈၽုၵ်ႈ မၼ်းၸၢင်ႈၵႂၢင်လႂ်ဢေႃႈ တၼ်ၸႂ်ၼႆဢေႃႈ မိူဝ်ႈဝႃးၼႆႉလႄႈ ၶႃၽူဝ်မေးၵေႃႈ ၸၢႆးႁိုဝ် ဢွၼ်ၵၼ်ၼွၼ်းဢိင်ၵၼ်ၼႂ်းပႃႇတွင်ၸိင်လူင် ဢွၼ်ၵၼ်ၼွၼ်းၼႂ်းပႃႇတွင်ၵူၺ်ႈၼေႃႈ။ ၸႂ်ၶိင်းၵေႃႈ မီးယႃႈလႅင်ဢွၼ်ႇၼႆႉၵေႃႈ သတ်းလုတ်ႇ သတ်းလုတ်ႇၼႆလႄႈ မေးမၼ်းၵေႃႈ ၼွၼ်းႁတ်းလပ်းၵမ်းၼႆႉ ၼွၼ်းဢဝ်လင်ၶႃဢိင်ၵၼ်ၼေႃႈ။ ပေႃးလင်ၶႃဢိင်ၵၼ်ၼႆၵေႃႈ ဝႃႈၵတိသဵတ်ႈၸႃႇတႃႇၼ သွင်ၶႃ ၼိၵ်ႉၸ တုၵ်ႉၶ ဢၼတ်ႉတ တူဝ်သိုဝ်ႈတူဝ်မီး ၵႅၼ်ႇၽႅဝ်မႃးၵေႃႈ ယႂ်ႇၶူပ်းႁႃလႆႈ။ ၼိၵ်ႉၸ တုၵ်ႉၶ ဢၼတ်ႉတ ႁူမ်ႈဝႃႈ တူၵ်းမိုဝ်းၼႂ်းယၵ်ႉၶႃႇၵေႃႈ လွတ်ႈသႅၼ်ၽေး။ ပႃႇၼႃႇတိပႃႇတ လဵၵ်ႉတေႃႇယႂ်ႇၵေႃႈ ႁၢမ်ႈဢဝ်သင်တၢႆ ၼႂ်းပီဝၼ်းလႅင်း ၵႅၼ်ႇသေလၢႆၸႂ်ပိူၼ်ႈ။ ဢတိၼ်ႇၼႃႇတၼႃႇ တီႈမိူဝ်ႈပဵၼ်ၵူၼ်းမႃး ၶမ်ႈဝၼ်းသၢႆ ဢမ်ႇလၵ်ႉပိူၼ်ႈသေၽဝ်ႇ၊ တီႈမိူဝ်ႈၶဝ်ႈသူၼ်ပိူၼ်ႈ ၼႂ်းႁူၺ်ႈၼႂ်းလဝ်ႈ ဢမ်ႇလၵ်ႉမၢၵ်ႇၽိတ်ႉမၢၵ်ႇၶိူဝ်မိူဝ်း။ ၵႃႇမေႇသု ၽူဝ်ပိူၼ်ႈမီးၵႃႈယဝ်ႉ မီးၵႃႈယဝ်ႉ ဢမ်ႇဢဵၼ်လၢႆၽဝ်ႇလႃးလႃး၊ ဢမ်ႇလဵၼ်ႈၽူဝ်လဵၼ်ႈမေး ၵႅၼ်ႇလၢႆၶႃလႄႈ ဢမ်ႇလဵၼ်ႈၽူဝ်ပိူၼ်ႈမေးပိူၼ်ႈ။ မုသႃႇဝႃႇတႃႇ ဢမ်ႇတွၼ်ႉပႅတ်ႈပူၼ်ႉ ဢမ်ႇတွၼ်ႉပႅတ်ႈပူၼ်ႉလႅၼ်ၵႃႈလၢႆၶႃႈ သတ်ႉထႃႇ။ သုရႃႇမေႇရယ လဵၵ်ႉတေႃႇထဝ်ႈ ဢမ်ႇၵိၼ်လဝ်ႈမၼ်းယႃႈ ၼႂ်းၶမ်ႈဝၼ်းၶိုၼ်း မဵဝ်းဢဝ် မဵဝ်းလဝ်ႈႁၢႆႁိူၼ်းၼႆႉ လွတ်ႈ ၵႂၢမ်းဢဝ်သွင်ၶၢႆလႆႈၵမ်းၼႆႉ ႁႂ်ႈလွတ်ႈၽေးလွတ်ႈလၢၼ်ႇ ဢဝ်ၵွင်ႈလင်ဢွၵ်ႇသွင်ၶၢႆၼႆႉ ဢိင်ၵၼ်ႁႂ်ႈလပ်း။ ၼႂ်းထိူၼ်ႇၼႂ်းႁူၺ်ႈလူး ၵၢၼ်ၼွၼ်းလူၺ်ႈၵၼ်ၵေႃႈ ဢမ်ႇဝႆႉၼႃႈတေႃႇၵၼ်ၼႃႇၼႃႇ။ ၵမ်းၼႆႉ ဢဝ်လင်ဢွၼ်ႇၶႃ လင်ၶႃၼၼ်ႉ ဢိင်ၵၼ်ႁႂ်ႈလပ်းၼေႃႈ။ ၽူဝ်မီးၽႃႉတၢင်းၼႃႈမၢၵ်ႈၼိုင်ႈ မေးမီးၽႃႉတၢင်းၼႃႈမၢၵ်ႈၼိုင်ႈ၊ ၽူဝ်ပဵၼ်ၽႃႉပွၵ်ႈ မေးပဵၼ်ၽႃႉငွၵ်း ယူႇတၢင်းၼႃႈ။ ၵမ်းၼႆႉ ဢမ်ႇၸႂ်ႈ ၵူဝ်ၵေႃႈၵူဝ်ၼႃႇ၊ ၵမ်းၵမ်း သဵင်သိူဝ်ႁွင်ႉ ၸွမ်းသၼ်ၸွမ်းၵုင်းၼေႃႈ၊ သဵင်တႅတ်ႉ ဢဝ် ယႃႇပေမႃးသေၵမ်းၼႃႈ ၸဝ်ႈသိူဝ်လႄႈ ၸဝ်ႈသိူဝ်လိူင်ၶမ်းဢိူဝ်ႈ၊ ယႃႇပေၶဝ်ႈမႃးၶူပ်းႁူဝ်သေၶႃႈ၊ ယႃႇပေတဝ်ႈ ယႃႇပေၶူပ်းႁူဝ်ႁႃးသွင်ထဝ်ႈ၊ ၶုၵ်းၸႂ်လီလူႁႃးၼႃႇ မူႇၽုၵ်ႈႁႃးမိူဝ်း။ ၵမ်းသဵင်ၽၢၼ်းႁွင်ႉ ၵႂၢၵ်ႈ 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 ဝႃႈၵႃႈတူဝ်ၽၢၼ်းဢိူဝ်ႈ ႁွင်ႉသဵင်သၢၼ်းမေႃယူႇ၊ ယႃႇပေမႃးၵႃႈၼႆႉ မႃးမီးႁႃးထဝ်ႈၶိင်းပူႇသွင်ၵူၼ်း။ ဝႃႈၵႃႈတူဝ်ထိူၼ်ႇၵၢင်ႉဢိူဝ်ႈ ႁၢမ်ႈၶႅပ်ႇၶၢင်ႈ ႁၢမ်ႈၼွၼ်းၸွမ်းၵၼ်။ ၶႂ်ႈၵႂႃႇၶႅၼ်းတေႃႈသူၸိုင် ဢွၼ်မႃးလူမႃးတူၺ်း ၵႅၼ်ႇသူတ်းသၼ်ႇၼႆႉ ယႃႇပေယိူဝ်ႉ ယႃႇပေယႃႉႁႃၶႃႈ ယႃႇပေယႃႉႁႃၶႃႈ၊ ၼွၼ်းတီႈႁၢမ်ႈဝႆႉၼႃႈတေႃႇၵၼ်ၶႃႈ၊ ၵၼ်ႇတေႃးၸဝ်ႈၽီႁူၺ်ၽီလွႆၶႃႈ၊ ၼွၼ်းၵွင်လင်ၶၢတ်ႇတေႃႇၵၼ်။ လိုၵ်ႉမႃးလပ်းယဝ်ႉ လိုၵ်ႉမႃးလပ်းဢႃႈ လပ်းတႄႉလပ်းဝႃႈ ၶိင်းလုတ်ႇမူၺ်ႉယႃႈ မဝ်းလဝ်ႈမဝ်းၾႆးၵေႃႈမႃး မဝ်းၾႆးဢႃႈ ယူႇၼၼ်ႉ သမ်ႉၶိုၼ်းမႃးဝိၼ်ဝၢႆႇၵၢႆႇၸၢပ်ႈ မိူင်းဢသဝလေႃးဢႃႈ မၼ်းၼႃႇ။ ဢသဝလေႃးၼႆႉ မိူင်းၽီၽၢႆးဝႃႈ မိူင်းယၵ်ႉၶႃႇလူင် မိူင်းၽီၽၢႆးလူင်။ ၶုၼ်ႁေႃၶမ်းၼႆႉ တင်းၶႃႈဝၢၼ်ႈၵူၼ်းမိူင်း သမ်ႉမႃးၵိၼ်ပျေႃႇဝႃႈ ၼႃႈ တင်း 7 ဝၼ်းၼၼ်ႉ ၵိၼ်ပျေႃႇ ၵိၼ်ပျေႃႇ တၢင်းၵိၼ်ၼႆႉ ၽႂ်လႆႈမႃး ဢဝ်ၸူးၵၼ်ၵိၼ်ၼႃႈ ၶမ်ႈ ၼႃႈ တင်း 7 ဝၼ်း ဢွၼ်ၵၼ်ၵိၼ်ပျေႃႇ ႁႂ်ႈလႆႈၵိၼ်တေႃႇ ႁႂ်ႈလႆႈၵိၼ်တႅၼ် ႁႂ်ႈလႆႈၵိၼ်မဵၼ်ႈ ႁႂ်ႈလႆႈၵိၼ်တဝ်ႇ ႁႂ်ႈလႆႈၵိၼ်လႅၼ် ႁႂ်ႈလႆႈၵိၼ်ၵူႈသႅၼ်းၵူႈၸႃႉ ႁႂ်ႈလႆႈၵိၼ်မႃႉ ႁႂ်ႈလႆႈၵိၼ်ဝူဝ်း ႁႂ်ႈလႆႈၵိၼ်ၵႂၢႆး ၶဝ်ၼၼ်ႉတႄႉ ႁႂ်ႈလႆႈၵိၼ်ဝၢၼ်ဝၢၼ်ၼၼ်ႉ ၼႆႉ ၵမ်းၼႆႉ ၶုၼ်ႁေႃၶမ်းသမ်ႉလၢတ်ႈဢမၢတ်ႈဝႃႈ ဢမၢတ်ႈႁိူၺ်း ဢၼ်ႁဝ်းၵိၼ်မႃးၼႃႈ တင်း 6 ဝၼ်းၼႆႉတႄႉ ၵျႃႉယဝ်ႉ၊ မိူဝ်ႈၽုၵ်ႈၼႆႉ ပဵၼ်ဝၼ်းၸဵတ်း။ ၶမ်ႈၼႆႉ သူၵႂႃႇသွၵ်ႈႁူၺ်ႈသွၵ်ႈလွႆမႃးလူး၊ ႁႂ်ႈလႆႈၵိၼ် တိုင်ၵၢင်ပၢင်တၢႆး၊ ႁႂ်ႈလႆႈၵိၼ်ၸၢတ်ႈၶၢႆးယီႈယိူင်း၊ ပဵၼ်တူဝ်သင်ၵေႃႈယဝ်ႉ သူဢဝ်မႃးလႃႈ ဢဝ်ၵိၼ်ဢႃႈ။ ပေႃးမၼ်းတၶျႃႉတႃႇၼႃႉ ဢဝ်မႃးတူဝ်လိပ်း ယႃႇပေယိပ်းဢဝ်တူဝ်တၢႆမႃး။ ပေႃးမၼ်းတၶျႃႉတႃႇၼႃႉ ႁဝ်းယၢမ်ႈၵိၼ်မိူဝ်ႈဝႃးမိူဝ်ႈသိုၼ်း လႆႈဢဝ်တူဝ်တၢႆမႃး ၼႃႈ ၼေႃႈၼေႃႈ တီႈၶႃႈၸဝ်ႈ ဢမၢတ်ႈသွင်ပႃး ၵႂႃႇၵႂႃႇမႃး သွၵ်ႈႁူၺ်ႈသွၵ်ႈဝႆႉ ၼႆဝႃႈ သွၵ်ႈသွၵ်ႈတဝ်ႈတဝ်ႈ သွၵ်ႈသွၵ်ႈလႄႇလႄႇ သွၵ်ႈၼႂ်းပႃႇၵေႇထိူၼ်ႇၵၢင် ယၢင်ႈႁၢင်ႈယၢင်ႈႁိင် ၼႆဝႃႈ သွၵ်ႈ ဢၼ်ၶဝ်ၵႆႉယၢမ်ႈၵိၼ်ၵူႈဝၼ်းတႄႉ ၶဝ်ၵေႃႈ ၶႃၵေႃႈဢမ်ႇဢဝ်ၼေႃႈ မဝ် ၶႃသွင်ၵေႃႉတႄႉ မဝ် ၽၢႆးသွင်တူဝ်ၼၼ်ႉ မဝ် ၵႆႉႁၼ်ၽၢၼ်းၵေႃႈႁၼ်ဢူႈ ၵၢင်ၵေႃႈႁၼ်ဢူႈ မူၵေႃႈႁၼ်ဢူႈ သိူဝ်ၵေႃႈႁၼ် တိုင်ၵေႃႈႁၼ် ယိူင်းၵေႃႈႁၼ်ဢူႈ မဝ် သွၵ်ႈၵႂႃႇ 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 ၵမ်းၼႆႉ ဢၼ်ယိူင်းဢၼ်လိူင်ႇၶႃႈဢၼ်လႄႈ ၽီၽၢႆးသွင်တူဝ် သမ်ႉၵႂႃႇၼင်ႈႁဵတ်းလိုဝ်ႈႁိူဝ်းၶႃ ၵႃႈတႂ်ႈမႆႉဝႃႈ ဢၼ်လိူင်ႇၶႃ သမ်ႉၶႅၼ်းၵၼ် မၼ်းပေႃးၵႆၵၼ်ယူႇ တီႈမွၵ်ႈႁဵတ်းပႃႇတွင်ၸိင်ၼႆၵၼ်ၼေႃႈ။ ၵမ်းၼႆႉ ၶိင်းထဝ်ႈၼၼ်ႉ သမ်ႉၼွၼ်းၶူၼ်ဝႃႈ ပေႃးၼွၼ်းၶူၼ် မေႃၼႂ်းၶူႈၼင်ၼၼ်ႉၼႃႇ သဵင်ဝႃႈ ဢမၢတ်ႈဢွၼ်ႇၼႆႉ ဢမၢတ်ႈဢွၼ်ႇၼႆႉ ဢေႃႈ ယင်းဢႃႇၸဝ်ႈ ထွမ်ႇတူၺ်းလူး မိူၼ်သဵင်ၶူၼ်ဢေႈ မိူၼ်သဵင်ၶူၼ်ၼႆႉ လၢၵ်ႇလၢႆးဝႆႉမႃး ဢၼ်ၼႆႉ သဵင်ၶူၼ်ၵႂၢႆး ဢမ်ႇၸႂ်ႈ သဵင်ၶူၼ်ဝူဝ်း ဢမ်ႇၸႂ်ႈၼႆ ထွမ်ႇတူၺ်းထိုင်လူး ဢၢဝ်ႈ ထၢင်ႇပဵၼ်ၵူၼ်းပႃး ပေႃးသဵင်ၶူၼ်ၽၢႆးၼႆႉ မၼ်းလင်ႁဵတ်းၼႆ ၵႂႃႇတူၺ်း ငွႆးလူင်းၵႂႃႇဝႃႈ ႁၼ်တႄႉ ဢေႃႈ ၵျႃႉယဝ်ႉ ၵျႃႉယဝ်ႉ တေႃႇပဵၼ်ၸဝ်ႈဝႃႈ ပေႃးပဵၼ်ဢၼ်ထူးဢၼ်သၢၼ်း ယႃႇပေဢဝ်တၢႆၼႆ ဢဝ်မႃးၵႂႃႇ ဢဝ်ၵေႃႉ ၵေႃႉတေႃႇၵေႃႉ မိူဝ်ႈပဵၼ်ဢမၢတ်ႈဢွၼ်ႇ ဢဝ်မေးၼႆႉ ၵဝ်ပဵၼ်ဢမၢတ်ႈလူင်ၵေႃႈ လႆႈဢဝ်ၽူဝ် ဢဝ်လႅတ်ႈႁႃႉ ပႆႇၶၢဝ်ပဵၼ် ဝၵ်ႉၸၵ်ႉၵိၼ် ၶုၼ်ၶုၼ်ၶၼ် ဢဝ်လႅတ်ႈမိူဝ်းၼေႃႈ။ ဝႃႈလႅတ်ႈဢဝ်ၵႂႃႇ ပႆႇၵႂႃႇမႃး ၽူဝ်တိုၼ်ႇၼေႃႈၼႃႇ။ ႁိူၺ်း ႁိူၺ်း ဢီႈသင်ၼႆႉ ႁိူၺ်း ဢီႈသင် ႁိူၺ်း ဢီႈသင်မႃးႁႃႉၼႆႉ ႁိူၺ်း ဢီႈသင်မႃးႁႃႉ ဢီႈသင်မႃးႁႃႉ ဢီႈသင်မႃးႁႃႉ။ ၵမ်းၼႆႉ တိုၼ်ႇၼင်ႇလင်လႃႈ ဢီႈသင်သူဢႃႈ သူ ဢီႈသင်ဢဝ်ႁဝ်းမူတ်းသူ သူ သူမႃးႁဝ်းလႃႈသူ မႃးႁဝ်းလႄႈသူ ဢီႈသင်ႁူသူမီးၽၢႆႇမူႇ ၶူၼ်လၢႆးပူႇႁူႉၶႂ်ႈသူ ၶူၼ်ၵႆႉယၢပ်ႇယၢပ်ႇၶႂ်ႈ မႃးႁဝ်းလႄႈသူ မႃးႁဝ်းလႄႈသူ ႁဝ်းတေတၢႆပႅတ်ႈသူ။ မိူၼ်ၵၼ်ၼေႃႈ ၼၢႆးၼၢႆး ၵဝ်မႃးတၢင်းဢဝ်ယဝ်ႉ ၵဝ်မႃးတၢင်းဢဝ် သူယႂ်ႇမူတ်းလႃႈ တေၼင်ႈသူၶႂ်ႈ ဝူၼ်ႉဢဝ်လႄႈ ၸိူဝ်းဢဝ်လႄႈ ယိူၼ်ႉဢဝ်လႄႈ ၸႂ်ႈလႃႈ ၶၼ်ႇတီႇပႃႇရမီႇမေႃး ႁၢမ်ႈဢဝ်တွၼ်ႈဢဝ်ပိူၼ်ႈတၢႆလူး ပိူၼ်ႈဢဝ်ႁႃးတၢႆယူႇ ဢမ်ႇလႆႈ။ ယႃႇပေႁႂ်ႈ ယႃႇပေမေႃးလႃႈၼႃႇ။ ဢေႃႈ ဢၼ်ဢဝ်ၶၢဝ်ၶဝ်ႈၵၢၼ်ၼႆႉ ဢီႈသင်ၶႃႈၼႆႉ ၸိုဝ်ႈဢီႈသင်ၶႃႈၼႆႉ ၽၢႆးလူင်။ ဢေႃႈ ၼႆႉၼႆႉ ၽၢႆးဝႃႈ ဢဝ်ႁႃးၼႆႉ ၽၢႆးဝႃႈ ယႃႇပေမေႃးလႃႈ။ ၵမ်းလဵဝ် ၽၢႆးၵိၼ်ပႅတ်ႈလႄႈ ယႃႇမေႃး။ မိူဝ်ႈလဵဝ်ၼႆႉ မၼ်းပဵၼ်ၽၢႆးၵေႃႈ ႁႂ်ႈပႆႇၵိၼ်ၵေႃႈ မႃး မႃးၸွမ်းၵဝ်လွႆးလွႆးလႄႈၼႃႇ။ မေးၵေႃႈ ဢမ်ႇၸၢင်ႈႁိုဝ်ၼေႃႈ ယူႇႁွင်ႉႁႃၽူဝ် ဢူႈၸၢႆးဢႃႈ။ ၵေႃႈမီးၵႆငဝ်ႈ ဢူၺ်းၼၢင်း မႃး မႃး တေမႄႈၽၢႆးၵေႃႈ ဢဝ်မႃး ဢဝ်မႃး ဢဝ်မႃးၼေႃႈ။ ၶမ်ႈႁူၺ်ႈၶမ်ႈလွႆလူင်းမႃးဢေႃႈ။ ပၼ်ႇဝႃႈ ၽႅဝ်ၼႂ်းဝဵင်းၶဝ် မႃးဝႆႉပႃႇၽၵ်းတူၵၼ် ၼွၵ်ႈႁူဝ်ၵေႃႈမႃး ၸုၵ်းၵၼ်လႆႈၶိူဝ် ၼႆဝႃႈ။ ၵမ်းႁွင်ႉၵွႆမႃးထိုဝ် ၵမ်းႁွင်ႉၵွႆမႃးသွႆး ၵမ်းႁွင်ႉၵွႆမႃးႁဵတ်းပွႆး လႆႈၵိၼ်ဢွၵ်းၵိၼ်ႁူဝ် ပိူင်ဢၼ်ၼႆႉၼႃႇ ပၼ်ႇဢဝ်ၶိုၼ်ႈႁေႃမိူဝ်းၼေႃႈ။ ဢဝ်လႆႈဢဝ်မႃး ဢမၢတ်ႈလူင်ၶဝ်ဢေႃႈ။ ဢေႃႈ မိူဝ်ႈၵေႃႈလႅင်းၽႃႉၵေႃႈသႂ် မႅၼ်ႈၸႂ်ၸဝ်ႈၶႃႈၼႃႇ ဢဝ်မႃးၼႆတႄႉ။ လႆႈသင်မႃးဢေႃႈ။ ၵူၼ်းၶဝ်ၸဝ်ႈၵေႃႈ ၵူၼ်းမီးၼႂ်းထိူၼ်ႇၼႂ်းၶိူဝ်း ၶႃႈၼွၼ်းဢဝ် ႁဝ်းဝႅၼ်ပၵ်းဢဝ်မႃးႁွင်ႉ ၽူဝ်ၵေႃႈလႆႈမႃး မေးၵေႃႈလႆႈမႃး ၸဝ်ႈဝႃႈ ၸဝ်ႈၼႃႇႁႃၸဝ်ႈ ၵျႃႉမႂ်း ဢၢႆႈၽၢႆးလူင်ဢိူၺ်း ပေႃးပဵၼ်ၼႆတႄႉ ယႃႇပေဢဝ် ယႃႇပေဢဝ်တၢႆၼႃႈ။ ၵႂႃႇထၢမ်ၶႃလီလီ ထၢမ်တူၺ်းလီလီ။ ၶႃၵျိူၵ်ႈမႃးတၢႆၼႂ်းသူပ်းႁဝ်းႁိုဝ် ၶႃတေၵျိူၵ်ႈတၢႆၸိူင်ႉႁိုဝ်ၼႆၵေႃႈ ႁႂ်ႈၶႃလၢတ်ႈလီလီၼႃႈ။ ဢေႃႈ ဢေႃႈ လူင်းဢၢႆႈဢေႃႈ။ ႁိူၺ်း ၶိူဝ်းသွင်ၵေႃႉၼႆႉ ၶိူဝ်းတေမိူဝ်းတၢႆၼႂ်းသူပ်းႁဝ်းဝႃႈ ဝႃႈလႃႈၵေႃႈ တေတၢႆႁဝ်းပေႃႉႁဝ်းႁႅမ်ႁႃႉ။ သုမ်ႉလၢတ်ႈၼႃႇသူ သုမ်ႉလၢတ်ႈၼႃႇသူ လၢတ်ႈတႄႉ တေမိူဝ်းတၢႆၼႂ်းသူပ်းၽႆးဢႃႈ ၼႆဝႃႈ၊ တေပိူၼ်ႈမႃးပေႃႉမႃးႁႅမ်ႁႅင်း ၵွႆတၢႆဢႃႈ ၼႆဝႃႈ။ ဢေႃႈ ၼႆၸႂ်ၶႃႈၼေႃႈ။ ႁဝ်းၶႃႈၵေႃႈ လႆႈမႃးတူၵ်းၼႂ်းမိူင်းသူၸဝ်ႈ ဢမ်ႇၵႃး တူၵ်းပႃးၼႂ်းဝဵင်းသူၸဝ်ႈ ဢမ်ႇၵႃး တူၵ်းပႃးၼႂ်းထႃႇၼတေႇတ ၸမ်ၶူႈလႆႈႁေႃၼႃႇလႄႈ သင်ပဵၼ်ၶဝ် ၶဝ်ဝူၼ်ႉတႄႉ သူၸဝ်ႈမႃးပေႃႉမႃးႁႅမ်ဢဝ်ၼႆလီဢေႃႈ။ ႁဝ်းၶႃႈၵေႃႈ ဢမ်ႇလႆႈၶိုၼ်ႈႁၢင်ႈၶိုၼ်ႈႁေႃၶႃႈယဝ်ႉ၊ ႁႂ်ႈမႃးပေႃႉမႃးႁႅမ်ဢဝ်ၶႃႈလႃႈ။ ဢေႃႈ မႃးပေႃႉဝႃႈႁေ ၶိုၼ်ႈမိူဝ်းဢွၵ်ႇၼေႃႈ တီႈၶႃႈၸဝ်ႈ ၶႃသွင်ၵေႃႉၼၼ်ႉ လူင်းပေႃႉလူင်းႁႅမ်ၶႃၸိုင်ၼႃႇၶႃႈဝႃႈ။ ပေႃးတေၶူပ်းဢဝ်တႄႉ ၶႃတေၵူဝ်ၶႃႈယဝ်ႉ၊ ၶူပ်းႁူဝ်လူင်းၽႅဝ်ၵူၼ်းၼႆႉ ၶႃတေၵူဝ်ၼႃႇၵႂႃႇ။ လႄႈဝႃႈ ၶႃမိူဝ်းပေႃႉႁႅမ် ဝႃႈၼၼ် ဢဝ်ၵႂႃႇၵႂႃႇ လၵ်ႉမႃးလွၵ်ႇ ဝႃႈ ၵႂႃႇသွင်ၵေႃႉ ၵႂႃႇပေႃႉတၢႆတၢႆ ဢဝ်ၶိုၼ်းမႃး၊ ယႃႇပေတူမ်ႈ ယႃႇပေႁုင် ယႃႇပေသႃႇ၊ ၵဝ်ၶႂ်ႈၵိၼ်ႁူဝ်တေႃႇတိၼ်ၼႃႇ။ လူင်းၵႂႃႇ ပေႃးႁိုဝ်ပေႃႉဝႃႈႁေ ၵႂႃႇပေႃႉၵႂႃႇၽၼ်းဢဝ်ဝႃႈ လၵ်ႉမႃးလွမ်ပႃးလႅဝ်းႁေ လၵ်ႉမႃးလွမ်ပႃးလႅဝ်းႁေ ပႃးၶွတ်ႇႁေ လူင်းၵႂႃႇၼေႃႈ။ ၵေႃႈၵႂႃႇပေႃႉ ၵေႃႉပေႃႉၽူဝ် ၵေႃႉပေႃႉမေး လၵ်ႉလွမ်တိုၵ်းၵႃႈတီႈသဵတ်ႈၸႃႇ တေလႅၼ်ႈပၢႆႈၵေႃႈ မၼ်းဢမ်ႇလွတ်ႈလႆႈလူးၼေႃႈ။ ဢေႃႈ လဵၵ်ႉတေႃႇယႂ်ႇ ဢမ်ႇလႆႈဢဝ်ပိူၼ်ႈတႄႇၸၢတ်ႈမႂ်ႇႁေပွၵ်ႈ ၵုသူဝ်ႇဢမ်ႇဢဝ်ပိူၼ်ႈတၢႆၼၼ်ႉ မႃးထွၵ်ႇႁႆႈႁေၵမ်း ပိူၼ်ႈႁၢမ်းယႃႇတိူဝ်ႉ ပိူၼ်ႈၽၼ်းယႃႇမႅၼ်ႈ ၶႃႈဝႃႈၼႆၼေႃႈ ၶတိၶၼ်ႇထီႇၶႃႈၼႃႇ။ လၵ်ႉမႃးလွမ်ၵေႃႈ လူင်းၵႂႃႇတႄႉမႃးလႃႈ လၵ်ႉမႃးလွမ်ၽၢႆႇ ၽူဝ် ၵေႃႉပေႃႉၽူဝ် ၵေႃႉႁႅမ်မေး ယုၵ်ႉၵေႃႈၶူတ်ႉဝူတ်ႉၶႃႈ ယၢၼ်ၵမ်းသွၵ်ႇ ယၢၼ်ၵမ်းၶိုပ်ႈ ယၢၼ်ၵမ်းသွၵ်ႇ ယၢၼ်ၵမ်းၶိုပ်ႈဢႃႈ။ ႁႃးလူဝ်ႇ ပေႃႉပေႃႉပေႃႉႁိူဝ်ႉ ႁွႆးၶဝ်ပေႃႉၼိူဝ်လိၼ် ပိူၼ်ႈလုၵ်ႉလူင်းဢဝ်ၼႃႇ တိူဝ်ႉ ၼႆဝႃႈ ပေႃးဢမ်ႇတိူဝ်ႉ ၶႃတႄႉ ဢေႈ ၼႆဝႃႈ ဢၼ်ပဵၼ်သင်ဢေႈ ၶိုၼ်ႈမႃးလႄႈ ၶေႃၶမ်း တိူဝ်ႉၵေႃႈ ၶႃႈၸဝ်ႈ ပေႃႉပေႃႉၶွၼ်ႈပေႃႉႁၵ်ႉဢေႃႈ မၼ်းတၢႆဢႃႈ မၼ်းတိုၼ်းၸပ်းၶႃႈ ၽၼ်းလူးလႄႈ ဝႃႈ ဝၼ်းၼၼ်ႉ လူင်းၵႂႃႇပႃး ဢဝ်လႅဝ်းၶဝ် ၶိုၼ်းလူင်းၵႂႃႇမႃးႁေ မိူဝ်ႈၵႆႈႁဝ်းမႃး ပေႃးဢမ်ႇတိူဝ်ႉ ၶိူဝ်းမီးယၢင်ႇႁႄႉပေႉလၼ်ႇၵၼ် ၵမ်းၼႆႉ ဢၼ်လွင်ႈၽၼ်းၼႆႉ တေဢမ်ႇႁႄႉလႆႈၵႂႃႇၼေႃႈ ဢမ်ႇႁႄႉလႆႈၵႂႃႇ။ ဢေႃႈ ၶႃႈၵေႃႈ ဢမ်ႇတၵ်ႉသဵင်ယုမ်ႉယုမ်ႉဝႆႉဝႃႈ ႁဵတ်းဢမ်ႇၵူဝ်လႄႈ ၸွႆႈပိူၼ်ႈၽၼ်းႁူဝ်ၶူဝ်တူဝ်ၵၼ်လႆႈ လဵဝ်ၼိူဝ်ႉၶိုၼ်ႈၵိၼ်ၼႆဝႃႈ ဢဝ်လႅဝ်းပတ်ႉပႆၼႆဝႃႈ မိူဝ်ႈဝၢင်းၵႂႃႇၼႆႉ လဵဝ်ၼိူဝ်ႉၶိုၼ်ႈဝႃႈ ပေႃးၶဝ်ယိုတ်းၶိုၼ်းမႃး ပဵၼ်တၢင်းၶူဝ်းမႃးတၵ်းၼႃႈၽၢၵ်ႇၶဝ်မႆႈ တူၵ်းၼႆဝႃႈ။ ဢဝ်ၼႃႈ ဢဝ်ၵၼ်း ဢဝ်လႅဝ်း ဢဝ်ၶိုၼ်း ဢဝ်ပိၼ်ႇ ဢဝ်တၢင်းၶူမ်းမႃးတၵ်းၼႃႈၽၢၵ်ႇၶဝ်ဢႃႈ တၵ်း လိူတ်ႈပဵၼ်လႆ ပဵၼ်လီလူလူင် ပဵၼ်ငူဝ်ႈ ပဵၼ်ငူဝ်ႈဢွၵ်ႇဢႃႈႁိုဝ်။ ႁဝ်းၽၼ်းပိူၼ်ႈ ယင်းၶိုၼ်းပိၼ်ႇၶူမ်းမႃးတိူဝ်ႉၼႃႈၽၢၵ်ႇႁဝ်းလႃႇၼႆ။ ပေႃးၼႆတႄႉ ႁဝ်းၽၼ်းပိၼ်ႇယူႇ လူဝ်ႇတၢင်းၶူမ်းမႃးႁႃႁဝ်း တၢင်းဢၼ်သၼ်ႇတၵ်းဢဝ်ယူႇ။ ပေႃးႁႃယုၵ်ႉၽၼ်းဝႆႉ ၶူမ်းမၼ်းၶႅၼ်းမႃးထၵ်းပၼ်ၼႃႈၽၢၵ်ႇ ၶႅၼ်းၶဝ်လိုၵ်ႉဢႃႈ။ ဢႃႇလႃႇ ၽၼ်းၵေႃႈမႃး ၽၼ်းၵေႃႈဢမ်ႇတိူဝ်ႉၼႆႉ ႁဝ်းလႆႈမႃးလႆႈ 200-300 ဢႃႈ ဢွင်ႇပွႆးယင်း ၵဝ်ၶိုၼ်ႈမိူဝ်းၼႆဝႃႇ ၵေႃႈၶိုၼ်ႈမိူဝ်းၼိူဝ်ႁေႃမၼ်းၼႆႉၶွင် ၸဝ်ႈၶုၼ်ႁေႃၶမ်းဝႃႈ ႁိူဝ်ႉ လၵ်ႉမႃးလွမ် မၼ်းၶႃၼၼ်ႉ ၶႂ်ႈၽၼ်းႁၢႆႉဝႆႉၼေႃႈ တၢႆဢဝ်ႁိုဝ်။ ဢႃးလူဝ်း မၼ်းၸႂ်ႈ မၼ်းတၢႆၶႃႈ၊ မၼ်းၸႂ်ႈဝႃႈ ၶႃၽၼ်းႁဝ်း ဢမ်ႇၸႂ်ႈၶႃႈ၊ ႁဝ်းၶႃႈၽၼ်းၵႂႃႇတၢင်းၼႃႈ ၶိုၼ်းမႃးတွၵ်ႇတၢင်းလင်ဢေႃႈ၊ ၶႃႈပဵၼ်သင်ၵေႃႈ ဢမ်ႇႁူႉၶႃႈ၊ တေဢဝ်တၢႆၶႃႈၸဝ်ႈ။ ယၢပ်ႇသင်ဝႃႈ ပေႃးၼၼ်တႄႉ ၶႃၵတ်ႉၶွၼ်ႉ ၶႃၵတ်ႉလႅဝ်း ပေႃးလႆႈဢဝ်မၢၵ်ႇႁိၼ်တူဝ်ႇဢဝ် မၢၵ်ႇႁိၼ်တူဝ်ႇပၼ်ႁူဝ်ၶႃ၊ ပေႃးမၢၵ်ႇႁိၼ်တူဝ်ႇၼႆႉၵေႃႈ ဢမ်ႇတၢႆ ဢဝ်ၵွင်ႈပၢတ်ႇ မၼ်းသုတ်းတီႈၵွင်ႈၼႆႉ ဢၼ်ၶုတ်း ဢၼ်ပၢႆၵွင်ႈ မီးထႅင်ႈမဵဝ်းၼိုင်ႈ ၵဝ်ႇၵွႆလၢတ်ႈ ၵမ်းၼႆႉ ၽၢႆႇသီႇတူဝ်မႃးႁေ တူဝ်ယူႇတၢင်းလင် တူဝ်ယူႇတၢင်းၼႃႈ ၶႃသွင်ၵေႃႉ ၽူႈၼိုင်ႈၵေႃႉ ယူႇသွင်ၵေႃႉ မႃး မၢၵ်ႇႁိၼ်တူပ်ႇမႃးတၢင်းၵွင်ႈၵွင်ႈၼႃႇ ၵေႃႈတေတူပ်ႇၼႃႈၽၢၵ်ႇၵႂႃႇ ဢူဝ်ႈ မိူဝ်ႈလဵဝ်ၽေႃႇဝႃႈ ၵေႃႉဢၢႆႈယူႇတၢင်းလင် မၢၵ်ႇႁိၼ်တူပ်ႇလူင်းမႃး သမ်ႉတိူဝ်ႉ ၵမ်းၼႆႉ လုတ်ႈၶိင်းၼၼ်ႉမႃးၼႃႇ လုတ်ႈ ၵေႃႉႁူဝ်ၵူၼ်းၼေႃႈ မႃးတိူဝ်ႉၼႃႈၽၢၵ်ႇၽၢႆႇ ၵမ်းၼႆႉ တဵပ်းဝႃႈ ၵဝ်ဝႃႈ ႁိုဝ်မႂ်းဝၢင်းႁူဝ်ၵူၼ်း ႁိုဝ်မႂ်းဝၢင်းႁူဝ်ၵဝ်လႃႇ ၵမ်းၼႆႉ ၵဝ်ႁဵတ်းၼႆယဝ်ႉ မၼ်းၵေႃႈ မႂ်းမၢၵ်ႇႁိၼ်တူပ်ႇမၼ်း ဢၢႆႈတၢင်းလင် မၼ်းၵေႃႈ လူမ်ႉပလူႉၼႆၼႃႇၼေႃႈ ၸႂ်တၢႆပေႃးလႆႈမီးဢႃႈ ႁဵတ်းၼၼ်ၼင်ႇၵၼ်ဢႃႈ ၵမ်းၼႆႉ လူဝ်ႇဢဝ်ၵွင်ႈဝတ်ႉဢဝ်ၵႂၢႆးၼႆဝႃႈ။ ၵမ်းၼႆႉ ၼႆႉၵေႃႈ မိူဝ်ႈဢဝ်ၵွင်ႈဢဝ် မိူဝ်ႈၵွင်ႈၼိူဝ်ႁေႃလူင်းမႃးမႆႈ ဢေႃႈ မၼ်းလူဝ်ႇယိုဝ်းၵွႆးၶႃႈ။ တီႈဝႃႈ မၢၵ်ႇႁိၼ်မၢင်ၵေႃႈ ၵုမ်ႇၸပ်းႁဝ်းၵၼ် ၶိုၼ်းၵွႆးၶႃႈယဝ်ႉ။ ၵေႃႈယိုဝ်းဢဝ် ယိုဝ်းဢဝ် ယိုဝ်းဢဝ် ၵေႃႈပိုတ်ႇထွမ်ႇသဵင်ၵွင်ႈသူၵႂႃႇ။ လူင်းၵႂႃႇတႄႉမႆႈ ၶႃသွင်ၵေႃႉ ၵွင်ႈသွင်လဝ်းၼေႃႈ။ ၵူၼ်းယိုဝ်း ၽၢႆးယိုဝ်းၵေႃႈသွင်တူဝ် ၵွင်ႈယိုဝ်းၽူဝ် ၵွင်ႈယိုဝ်းမေး ႁဵတ်းၼႆဝႃႈ သဵင်ၵွင်ႈၶဝ်ဢွၵ်ႇတႄႉ သဵင်ၵွင်ႈၵလၼ်ႇ ၼႆဝႃႈ။ မၼ်းမႃးၸႂ်ႈၸိူင်ႉၼၼ် မိူဝ်ႈသႂ်ႇတႄႉပဵၼ်ယႃႈမၼ်းတႃႇလီဢၢမ်းလႃႈ ၽိူဝ်ႇမႃးလမ်ႇပၢႆၼမ်ႉဢွၵ်ႇလူၵ်ႈသူဝ်ႈ ၼႆဝႃႈ။ ဢေႃႈ မဝ်ႇပဵၼ်တိုၼ်းယဝ်ႉ မဝ်ႇပဵၼ်တိုၼ်း မၢၵ်ႇၸိုၼ်းသမ်ႉယဵၼ်းပဵၼ်ၵွၼ်ႈလိၼ်လႅဝ်ၵႂႃႇ တီႈဝႃႈယၢမ်းဢၢမ်းၼႃႇ ယဵၼ်းပဵၼ်ၼမ်ႉ ပေႃးထၢၼ်ႇလႆႈလူင်း ဢလူဝ်း ဢၢမ်းဝႃႈဢၢမ်း ယၢမ်းၼႆႉယဵၼ်းပဵၼ်ၼမ်ႉ မၢၵ်ႇၸိုၼ်းယဵၼ်းၵွၼ်ႈလိၼ်ၼႆႉ ဢႆႈသင် ဝႃႈၼႆလႄႈ မိူဝ်ႈလႂ်ၸဝ်ႈႁေႃၶမ်းဢႃႈ မၼ်းၸဝ်ႈဝႃႈတႄႉ ပေႃးယိုဝ်းလႄႈ ဢမ်ႇပဵၼ် မီးၵႂၢမ်းထႅင်ႈၶေႃႈ မၼ်းၸဝ်ႈတေၸႂ်ႉႁႅင်းႁူႉ ၼေႃႈ တီႈၶႃႈ တိုၵ်ႉယဝ်ႉၶႃႈ တိုၵ်ႉလူင်တိုၵ်ႉလၢင်ယဝ်ႉၶႃႈ ယိုဝ်းၵေႃႈ မၼ်းဢမ်ႇဢွင်ႇၶႃႈ သဵင်မေႃးလႃႈ ပေႃးတေမေႃးၶႃႈ ပပ်ႉလမ်ႇပၢၵ်ႇၵွင်ႈႁဝ်း ယဵၼ်းပဵၼ်ၼမ်ႉတူၵ်းမႃးၶႃႈ ပေႃးယွမ်းယဵၼ်းမၢၵ်ႇၸိုၼ်းၼၼ်ႉ ယိုဝ်းဢွၵ်ႇၵႂႃႇၵေႃႈ ယဵၼ်းပဵၼ်မၢၵ်ႇၵွၼ်ႈလိၼ်လႅဝ် ၵႂၢမ်းမၼ်းၵွႆးၶႃႈ။ ပေႃးၼၼ် သႂ်ႇၽႆးၵိုၼ်းၵိုၼ်း သႂ်ႇၽိုၼ်းသႂ်ႇၶႄႈၼမ်ၼမ် ပေႃးၽႆးလုၵ်ႉမႃး ဢဝ်ၶႃၽူဝ်မေး ပိုတ်ႇသႂ်ႇ ၵိၼ်ၼၼ်ႉသုၵ်းၵမ်းလဵဝ်။ ၵမ်းၼၼ်ႉ ၽၢႆႇၵႂႃႇႁႃၽိုၼ်းႁႃၶႄႈမႃး သုမ်ႇၼႂ်းၼႃႈဝဵင်းၼေႃႈ။ ဢႃးလူဝ်း ၵွင်ၼႆႉ ပူၼ်ႉႁူဝ်ၼႆလူး ၵွင်ၽိုၼ်းၼႆႉ ၵွင်ၽိုၼ်းၵွင်ၽႆးၼႆႉၼႃႇ။ ပေႃးၼႆ ငၢမ်းငၢမ်းၼႆႉ ၵေႃႈမႃးၽၢႆႇဝၢင်းၵိုၼ်းယဝ်ႉၼႆ။ ၵမ်းၼႆႉတႄႉ ၵိၼ်ၵျေႃႇၵျေႃႇ ဢမ်ႇၸေႃႇဢမ်ႇၸွၵ်းဢႃႈႁေး ၼႆဝႃႈ။ ၵိၼ်ဢွၵ်ႇ ၽႆးၽဝ်ယဝ်ႉၵႂႃႇၼႆလႄႈ ဢဝ်ၵမ်လဵဝ်ၶဝ်ႈၵႂႃႇၼႂ်းၽႆးၶဝ်ၼႆႉ ႁဵတ်းႁိုဝ်ၵေႃႈဢမ်ႇႁူႉ ၽႆးၵေႃႈသမ်ႉဢမ်ႇမႆႈဝႃႈ သမ်ႉယဵၼ်းပဵၼ်မွၵ်ႇမူဝ်သွင်လူင် လူင်ၼိုင်ႈမႃးဢဝ်ၽူဝ် မႃးႁပ်ႉဢဝ်ၽူဝ်ဢႃႈ လူင်သမ်ႉမႃးႁပ်ႉဢဝ်မေးဝႃႈ မီးယူႇၼႂ်းၵၢင်ၽႆးဝႆႉဢွင်ႇဢႅင်ႇ ဢွင်ႇဢႅင်ႇႁဵတ်းၼႆဝႃႈၼၼ်ၼႃႇ။ ၵႃႈယၢင်ႇဝႃႈ ၽႆးတေမႆႈတူဝ် ၶူၼ်ႁူဝ်ယင်းဢမ်ႇၶႅမ်ႉ ၵတ်းဢဝ်ငႅၼ်းငႅၼ်းဝႃႈ။ ၵမ်သိၼ်ႁႃႈၼႆႉ တႃႇၼၼ်ႉၼႃႇ ပေႃးၵမ်မၼ်းတႄႉၼေႃႈ ပေႃးဢမ်ႇမၼ်းတႄႉ ႁဝ်းဢမ်ႇဝႃႈဢေႃႈၼႃႇ။ ၵမ်းၸၢႆးႁိူင်း ၶိုၼ်းမႃးလႄႈ ႁေႃၶမ်းဢႃႈ ဢမ်ႇတၢႆၶႃႈ ဢမ်ႇတၢႆၶႃႈ ပဵၼ်ႁိုဝ်ၼၼ်ႉ ဢဝ်ယဵၼ်းပဵၼ်မွၵ်ႇမူဝ် ဢွၵ်ႇမႃးႁပ်ႉၽူဝ်ႁပ်ႉမေးၶႃႈ ဝႆႉဝွတ်ႈဝႅတ်ႈဝွတ်ႈဝႅတ်ႈၶႃႈ မီးၼႂ်းၵၢင်ၽႆးၶႃႈၼႆႉ။ သူထၢမ်တူၺ်းလူးဢႃႈ ၵႂႃႇထၢမ်တူၺ်းလူးဢႃႈ ၶႃၼႆႉ ပေႉၵျႃႉပိူၼ်ႈၼႆဢႃႈ။ ပေႃးႁဵတ်းႁၢႆႉတေႃႇၵၼ်ၼႆ ၶႃသွင်ၵေႃႉ ပေႉဢဝ်ၽၢႆႇတၢင်းမိူဝ်းၼႆႉ ပေႃးၵၼ်လိူင်ႈၼႆ သုမ်းၶႃၼႆႉ ၵႂႃႇထၢမ်လူး ၶႃမီးသင် ၶႃမီးသင် ၶႃလႅၼ်ႈလူင်းထၢမ်မၼ်းၼေႃႈ။ ႁိူၺ်း ပူႇထဝ်ႈၼၢႆးထဝ်ႈ ဢေႃႈ ၶိူဝ်းမီးသင်ဢေႈ ပေႉၵတ်ႉၽႆး ပေႃးမႆႈတူဝ်ဢေႈ မီးမွၵ်ႇမူဝ်မႃးႁပ်ႉႁေမေႃႈ ၶိူဝ်းမီးသင်ဢႃႈ။ ဢေႃႈ ႁႃးၶိူဝ်းၼႆႉ မီးသိၼ်သီႇလဢေႃႈ။ ဢေႃႈ မီးသိၼ်သီႇလဢေႃႈ။ ဢမ်ႇၸႂ်ႈၵႃႇထႃႇ ၸႂ်ႈဢေႃႈ၊ ၵႃႇထႃႇသိၼ်သီႇလဢေႃႈ။ ဝတ်ႉဢွၵ်ႇမႃးၸဝ်ႈၶမ်းဢႃႈ။ ဢၼ်ၶႃမီးၼႆႉ မီးၵႃႇထႃႇသိၼ်သီႇလ ၶဝ်ဝႃႈၸဝ်ႈ။ မိူဝ်ႈလဵဝ်ၼႆႉ ပေႃးၼၼ်ၼႃႇ ႁဝ်းလူဝ်ႇႁပ်ႉဢဝ်ယူႇဢေႈ၊ ႁဝ်းလူဝ်ႇသွၼ်ဢဝ်ယူႇဢေႈ။ ပေႃးၵျႃႉတႃႇၼၼ်ႉမေႃႈ ၵႃႈႁွင်ႉၶႃၶိုၼ်ႈမႃး လူင်းဝႃႈ ဢိူၺ်း သွင်ထဝ်ႈ ဢေႃႈ မိူဝ်ႈလဵဝ်ၼႆႉ ၸဝ်ႈၶမ်းႁွင်ႉမိူဝ်းၼိူဝ်ႁေႃဝႃႈ မႃးလႄႈ မိူဝ်းဢွၵ်ႇမႃးလႄႈ ႁဝ်းဢမ်ႇၸၢင်ႈဢဝ်ၶိူဝ်းလူး မီးၼႂ်းၾႆးပုၼ်ႉ ႁဝ်းၸမ်ၶဝ်ႈၵႂႃႇဢွၵ်ႇ ႁဝ်းဢမ်ႇၸၢင်ႈဢႃႈ။ ဢေႃႈ မဵဝ်းၵူၼ်းမီးသိၼ်ၼႆႉ ပေႃးဢမ်ႇပၢင်းဢဝ်ၼႆ ဢမ်ႇၵႂႃႇၶႃႈ၊ ပေႃးဢမ်ႇပၢင်းဢဝ်ၼႆ ဢမ်ႇမိူဝ်းၶႃႈ။ ဢေႃႈ ၽၢႆႇလႅၼ်ႈၶိုၼ်ႈႁေႃမိူဝ်း ၼေႃႈ လီၶႃႈၸဝ်ႈ၊ ပေႃးဢမ်ႇပၢင်းဢမ်ႇမႃးၶႃႈဝႃႈ။ သိုပ်ႇသုမ်းႁူဝ်ၵႂႃႇလႃႈ ပၢင်းၼမ်ဢၼ်ၼၼ်ႉ ပၢင်းဝႃႈၶပ်ႉဢသဵင်ႈ ဢၼ်ပဵၼ်တူၼ်ႈၵေႃႈမီး ဢၼ်ပဵၼ်ႁႅင်ႈၵေႃႈမီး ဢဝ်ၵႂႃႇပၼ်ၶႃလႄႈ။ ၶႃၶႂ်ႈၵိၼ်ပၢင်းယူႇ။ ၵေႃႈလႆႈၽၢႆႇၵေႃႈ ၼႅတ်ႈႁူႉၽွမ်ႉလူင်းၵႂႃႇၼေႃႈ ၵေႃႉႁွပ်ႇႁွပ်ႇ ဢဝ်ၵႂႃႇ ႁိူဝ်ႉ ႁိူဝ်ႉ ၽႃႈပၢင်းဢဝ်ၼႆႉ ပၢင်း ဝႃႈ ပၢင်းယၢင်ႇမိူၼ်တူၼ်ႈယႃဝႆႉလႃႈ တေဝႃႈ ပၢင်းၶိူဝ်းမိူဝ်းၼႆႉ ပၢင်းၼႆႉ ပၢင်းမိူဝ်းၼႆႉ ႁဝ်းမႃးမိူဝ်း မဵဝ်းၵိၼ်မဝ်း မဵဝ်းသူႇမဝ်းလူင် ပၢင်းမဵဝ်းၼၼ်ႉ ႁဝ်းၶဝ် ႁဝ်းၵူၼ်းမီးသိၼ် တေဝႃႈ ႁိုဝ်လႃႇ ႁိုဝ်မိူဝ်း ဢဝ်မွၵ်ႇယႃႈ ၶဝ်ႈတႅၵ်ႇ သႂ်ႇပၢၼ်ႉသႂ်ႇၽိူၼ် မႃးၶူပ်းမႃးဝႆႉ ပၢင်းႁႃႈမိူဝ်း ဝႃႈ။ ဢေႃႈ ဝၼ်းၶိုၼ်ႈမႃး ဢေႃႈ ၸဝ်ႈလီၶႃႈ မိူဝ်ႈလဵဝ်ၼႆႉ ၸၵ်းဢဝ်မွၵ်ႇယႃႈလႄႈ ၶဝ်ႈတႅၵ်ႇလူင်းၵႂႃႇပၢင်းဢဝ်ၶဝ်ဝႃႈ ပၢင်းႁဝ်းၶႃႈပၼ်ၼႆႉ ဢမ်ႇၶဝ်ႈၶဝ်ဝႃႈၼၼ်။ ပေႃးမဵဝ်းၵိၼ်မဵဝ်းမဝ်းၼႆႉ ဢမ်ႇၶဝ်ႈၶဝ်ဝႃႈ။ တီႈႁဝ်းၼႆႉ ဢၼ်မွၵ်ႇယႃႈၼႆႉ ဢမ်ႇႁႃယၢပ်ႇ၊ ၶဝ်ႈတႅၵ်ႇၼႆႉ မီးလႄႈ။ ပေႃးဢမၢတ်ႈၶဝ်မႃးဢုပ်ႇၵၼ်ၼေႃႈ၊ ဢမၢတ်ႈလူင်ႁဝ်းဢေႈ၊ ဢၼ်ၼႆႉၵေႃႈ ဢဝ်ၶႃၶိုၼ်ႈမႃးၼႆႉ ဢဝ်ယၢပ်ႇဝႆႉ၊ ဢၼ်ၶဝ်ႈ ဢၼ်မွၵ်ႇယႃႈၼႆႉ ဢမ်ႇယၢပ်ႇႁင်၊ ၵေႃႈလႄႈၵေႃႈ မီးဢႃႈ မွၵ်ႇယႃႈ၊ ၶဝ်ႈတႅၵ်ႇၼႆႉ တေဢဝ်သင်ႁဵတ်းဢေႈ။ ဢမၢတ်ႈလူင်ၵေႃႈ မႃးၸဵၼ်းၸၢႆးဢဝ်၊ ဢမ်ႇယၢပ်ႇၶႃႈၸဝ်ႈ၊ ဢမ်ႇယၢပ်ႇၶႃႈ၊ ဢၼ်ၶဝ်ႈတႅၵ်ႇၼႆႉ ၶႃႈၶဝ်ႁူႉၶႃႈ။ ယင်းလႃႇ ၶီႈဢမၢတ်ႈလူင် လၢတ်ႈၼႆႉ ၵၼ်ႇၽႃႉၶႃႈ ၵၼ်ႇၽႃႉၶႃႈ ၵၼ်ႇၽႃႉၼႆႉ ပေႃးၶဝ်ႈဢမ်ႇသၢၵ်ႇ ထုၵ်ႇၵႆႉတႅၵ်ႇၶႃႈ။ ၶဝ်ႈတႅၵ်ႇၼႆႉ ပဵၼ်ၵၼ်ႇၽႃႉၶႃႈ။ ႁႃလႆႈႁဝ်းၵေႃႈၼၼ်ႉ ၵၼ်ႇၽႃႉတႅၵ်ႇၼႂ်းဝဵင်းၶဝ်လႆႈ သွၵ်ႈလႆႈမွၵ်ႈႁိုဝ် 20-30 ဢႃႈ ၵၼ်ႇၽႃႉၶဝ်လႆႈတႅၵ်ႇၼႃႇ ၼၼ်ႉၼႃႇ ၶဝ်ႈတႅၵ်ႇၵႂႃႇၼၼ်ႉ မွၵ်ႇယႃႈမႃးသႂ်ႇၽိူၼ်ၼႆႉငၢမ်း ဢဝ်ၵၼ်ႇၽႃႉမႃးသႂ်ႇလွႆးၵႂၢင် မိူဝ်းၼိူဝ်ႁေႃဝႃႈ ၼႆႉ မွၵ်ႇယႃႈ ၼႆႉ ၶဝ်ႈတႅၵ်ႇ ၶဝ်ႈတႅၵ်ႇႁၢင်ႈပဵၼ်ၵၼ်ႇၽႃႉ မွၵ်ႇယႃႈပဵၼ်မွၵ်ႇယႃႈ ၸၢင်ႈၵိၼ်ၸၢင်ႈမဝ်း မႅၼ်ႈႁဝ်းမဵဝ်းၼၼ်ႉ မွၵ်ႇယႃႈ ပေႃးႁႂ်ႈလိူဝ်မွၵ်ႇယႃႈမဵဝ်းၼၼ်ႉ ပဵၼ်သင် ဢဝ်မႂ်မႆႉမႂ်တွၵ်ႇႁဵတ်းၵေႃႈ ဝႃႈပဵၼ်မွၵ်ႇယႃႈယဝ်ႉ မီးတီႈၵႂၢမ်းႁဝ်းဝႃႈဝႆႉ ၶဝ်ႈတႅၵ်ႇၼၼ်ႉ ၸႂ်ႈမဵဝ်းၼၼ်ႉ ဢေႃႈ မဵဝ်းလႂ်လႃႇ ၶဝ်ႈတႅၵ်ႇ ဢဝ်မေႃႈမႃးတင်ႈႁေ ဢဝ်ၶဝ်ႈပိူၵ်ႇသႂ်ႇႁေ ၶဵဝ်ႈၵဝ်ၶိုၼ်းၼႆႉ ပွင်တႅၵ်ႇမႃး ဢွၼ်တႅၵ်ႇၼႂ်းမၼ်းၼၼ်ႉ ၶဝ်ႈတႅၵ်ႇ ဢေႃႈ ၶိုၼ်ႈမႃး ဢမ်ႇၸႂ်ႈၶႃႈၸဝ်ႈ ၶဝ်ႈတႅၵ်ႇၵၼ်ႇၽႃႉ ဢမ်ႇၸႂ်ႈၶႃႈ ႁႃငၢႆႈဢေႃႈၶႃႈၸဝ်ႈ ႁိုဝ်ဢေႈ ဢဝ်မေႃႈမႃးတင်ႈၶႃႈလႃႈ ပေႃးမေႃႈတင်ႈဢဝ်မႃးလႄႈ ဢဝ်ၶဝ်ႈပိူၵ်ႇသႂ်ႇ ပေႃးၶဝ်ႈပိူၵ်ႇသႂ်ႇ ပေႃးၶဝ်ႈၼၼ်ႉတႅၵ်ႇမႃးၼႆ ဢဝ်ၼၼ်ႉၵႂႃႇၶႂၢင်ႉၶႃၶိုၼ်ႈမႃးလႆႈၶႃႈဝႃႈ ႁဵတ်းလႄႈ ႁဵတ်းလႄႈ ၵမ်းၼႆႉ ၶဝ်ၼႆႉ တင်ႈမေႃႈၶဝ်ငၢမ်း ဢဝ်ၶဝ်ႈပိူၵ်ႇမႃးသႂ်ႇၼေႃႈ ၵမ်းၼႆႉ ဢွၼ်ၵၼ်ဢဝ်တွၵ်ႇၵႆၵႃႈၶီႈ ၵႃႈၶီႈ ၵမ်းၶဝ်ႈတႅၵ်ႇမေႃႈလႃႈ တူၵ်းလူင်း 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 လႅၼ်ႈလူင်းႁေႃမူတ်းလႄႈမႆႈ လႅၼ်ႈလူင်းႁေႃမူတ်းဢႃႈ ၶဝ်ၵူဝ်ၶဝ်ႈတႅၵ်ႇ ဢႃႈ လဵဝ်ဝႃႈ ၵျွင်းၶဝ်လႆႈသဵင်တႅၵ်ႇဝႆႉ ယၢင်ႇယၢင်ႇ ဢႃႈ ၼေႃႈ လီၵူဝ်ၼႃႇ ၼႆၵေႃႈဝႆႉ ၶဝ်ၵေႃႈတႅၵ်ႇဢွၵ်ႇမေႃႈၵႂႃႇမူတ်းဢႃႈ ၶဝ်ၶိုၼ်းၶိုၼ်ႈမႃးငွႆး တူၺ်း ဢလူင်းတႅၵ်ႇၽူႈၶဝ်သဵင်ႈဢေႈ ၶဝ်ၵေႃႈၵဵပ်းဢႃႈ ၵဵပ်းဢဝ်ၶဝ်ႈသႂ်ႇၽိူၼ်ၼႆႉ ၵဵပ်းဢဝ်မွၵ်ႇဢၼ်လီလီမႃး ၵမ်းၼႆႉ မွၵ်ႇဢမ်ႇၸႂ်ႈယႃႈ ၵမ်းၼႆႉ ဢမ်ႇၸႂ်ႈယႃႈ ဢဝ်မႃးၵမ်းၼႆႉ ပဵၼ်မွၵ်ႇ မႂ်မႆႉမႂ်တွၵ်ႇၵႂႃႇ ဢဝ်မႃးၵမ်းၼႆႉ သႂ်ႇပၢတ်ႈသႂ်ႇၽိူၼ်ၼႆႉ ငၢမ်းငၢမ်းၼႆၵေႃႈ ဢေႃႈ တေဝႃႈ မႃးႁွင်ႉသွင်ထဝ်ႈ ႁႂ်ႈၶဝ်ႈမႃးၼႂ်းၽိူၼ်ၼႆႉၶႃႈ၊ ႁဝ်းတေဢမ်ႇၸၢင်ႈၶဝ်ႈၼႂ်းၾႆးၸွမ်းသွင်ၸဝ်ႈလႄႈ ဢွၵ်ႇမႃးႁႂ်ႈၵမ်းၶႃႈၼႆလႄႈ လဵဝ် ၵမ်းၼႆႉ ႁဝ်းၵေႃႈတေမိူဝ်း ဢဝ်ၽိူၼ်သူမႃးၸူးႁိမ်းၾႆးၼႆလႄႈ ဢဝ်ၽိူၼ်ၶဝ်ယိုဝ်းႁိမ်းၾႆး ဝႃႈၼႆၵေႃႈ မွၵ်ႇမူဝ်ၵိုင်ႇဢွၵ်ႇမႃးၼႆႉ ၶႃၽူဝ်မေးၵေႃႈ ဢွၵ်ႇၼႂ်းမွၵ်ႇမူဝ်မႃး ၵမ်းၼႆႉ မႃးယူႇၼိူဝ်ၽိူၼ်ၼႆႉ တဵင်ႇႁႃးၶိုၼ်ႈမိူဝ်း တဵင်ႇလူင်းၶိုၼ်ႈႁေႃမိူဝ်း ပေႃးၶုၼ်ႁေႃၶမ်းၽၢႆးႁၼ်ဝႆႉၵေႃႈ ပေႃးယုၵ်ႉမိုဝ်းဝႆႉ လဵဝ် ယုၵ်ႉမိုဝ်းပၼ်ၵမ်းလဵဝ်ၼေႃႈ။ ၵျႃႉတႄႉ ၵျႃႉတႄႉ ၵူၼ်းမီးၵႃႇထႃႇ ၵေႃႈသီႇလၼႆႉ ၵျႃႉတႄႉ။ ၶႃလူင်းမႃးမႂ်ႇ ယူႇလႂ် ဝၢၼ်ႈလႂ် မိူင်းလႂ်။ ယူႇမိူင်းပႃႇရႃႇၼသီႇ ႁဝ်းၼႆႉ ဢေႃႈ ၵႃႇထႃႇသီႇလၼၼ်ႉ သွၼ်ပၼ်ႁဝ်းဢိတ်းလူး။ ပေႃးၶုၼ်ႁေႃၶမ်း ၼင်ႈၼိူဝ်ၵူႇ ယူႇတီႈသုင်ၼႆႉ ႁဝ်းဢမ်ႇသွၼ် ႁႃးၽူဝ်မေးၼႆႉ ထုၵ်ႇလႆႈယူႇတီႈသုင်။ ၶုၼ်ႁေႃၶမ်း ထုၵ်ႇလႆႈယူႇတီႈတႅမ်ႇဢိူဝ်ႈ။ သေၼႆႉ ၸင်ႇၵွႆႈသွၼ်ပၼ် ၸွင်ႇလႆႈဢိူဝ်ႈ။ ပဵင်းၶႃႈ ပဵင်း ၶႂ်ႈယူႇလႆႈယူႇ ဝႃႈဝၢင်းတီႈလႂ်တႄႉ ဝႆႉၵေႃႈ မႃးဢွၼ်ၵၼ် ၸုပ်ႉၶုပ်ႉ ၸုပ်ႉၸုပ်ႉ သိုဝ်ႈသိုဝ်ႈၼေႃႈ။ ၼႆႉ ဢၼ်ပဵၼ်ဢလွင်း ဢၼ်ပဵၼ်လွင်းၸႂ် ဢၼ်ပဵၼ်ဢူႈမႄႈဢလွင်းတႄႉ မိူဝ်းယူႇမိူင်းၽၢႆးဢဝ်ၼေႃႈ၊ ယူႇၼိူဝ်ၽႃႈၵွပ်ႇ ၶုၼ်ႁေႃၶမ်းၵႃႈ ၶႃၽူဝ်မေးပႃးၼင်ႈပႃးမွၼ်ႁူဝ် ၶုၼ်ႁေႃၶမ်းထႅင်ႈၵွၼ်ႇ။ ၵမ်းၼႆႉ ၶုၼ်ႁေႃၶမ်း ပဵၼ်ၼင်ႈသုင်လႃႇ ၼင်ႈသုင် ၵူၼ်းမီးသီႇလလူး ဢဝ်တၢႆဢမ်ႇတၢႆလႆႈလူး၊ ၼမ်ႉလႆၾႆးမႆႈလူး၊ သူၶႂ်ႈဢဝ်တၢႆတၢၼ်ႇႁိုဝ်ၵေႃႈ ဢမ်ႇတၢႆလႆႈလူး။ ဢဝ်သူဝႃႈ ပေႃးသူမီးသိၼ်ႁႃႈၸိူင်ႉၼႆ သူတၢႆမူတ်းလႄႈ ပေႃးႁပ်ႉမၢင်ၼႆ ႁပ်ႉၽူဝ်မၼ်းၶႅၼ်ႇၼႃႇလူးၼႆ ၶႃႈၵျႃႉၼႃႇလူး ၶႃႈလႃႇသင် ၶုၼ်ႁေႃၶမ်းၼႆ ပေႃးႁပ်ႉၽူဝ်မႄႈႁဵတ်းလႆႈ ႁၢမ်ႈၶႂ်ႈႁဵတ်း ႁၢမ်ႈၶႂ်ႈႁဵတ်း။